ပီႈၼွင်ႉၵူၼ်းမိူင်းတႆးၵဝ်ၶႃႈတင်းသဵင်ႈ ဝၼ်းမိူဝ်ႈၼႆႉ ႁဝ်းၶႃႈၵူၼ်းမိူင်းတႆး ၸိူဝ်ႉၶိူဝ်းတႆး ပွတ်းႁွင်ႇပွတ်းၸၢၼ်း ၼေႃႈ ပီႈၼွင်ႉၶႃႈၼေႃႈ ၵွပ်ႈပိူဝ်ႈၵၢၼ်မိူင်း ၵၢၼ်မိူင်းတႄႉပဵၼ်ယၢင်ႇမဵဝ်းၼိုင်ႈ ပီႈၼွင်ႉၼေႃႈ ၵၢၼ်ပၢႆးမၢၵ်ႈမီးၼၼ်ႉ ပဵၼ်မဵဝ်းၼိုင်ႈၼႃႇ ပီႈၼွင်ႉၶႃႈၼႃႇ။ ပၢႆးမၢၵ်ႈမီးတႃႇသုၼ်ႇတူဝ် ၼၼ်ႉပဵၼ်မဵဝ်းၼိုင်ႈ၊ ပၢႆးမၢၵ်ႈမီးတႃႇတပ်ႉၸုမ်း ၼၼ်ႉပဵၼ်မဵဝ်းၼိုင်ႈၼႃႇ ပီႈၼွင်ႉၶႃႈၼေႃႈ။ ပၢႆးမၢၵ်ႈမီးတႃႇ ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၼၼ်ႉ ပဵၼ်ထႅင်ႈမဵဝ်းၼိုင်ႈၼႃႇ ပီႈၼွင်ႉၵူၼ်းမိူင်းတႆးၵဝ်ၶႃႈတင်းသဵင်ႈၼေႃႈ။ တၢင်းၼႆႉ ႁဝ်းမႃးတူၺ်း ၸုမ်းၽွမ်ႉႁူမ်ႈ မိူၼ်ၼင်ႇ ၸုမ်းၽွမ်ႉႁူမ်ႈ တပ်ႉသိုၵ်းၽွမ်ႉႁူမ်ႈ ၸိူဝ်ႉၶိူဝ်းဝႃႉ ၸၢဝ်းၶိူဝ်းဝႃႉ ဢၼ်ဝႃႈၼၼ်ႉ ပီႈၼွင်ႉၶႃႈၼႃႇ။ ပႃႇတီႇၽွမ်ႉႁူမ်ႈၸိူဝ်ႉၸၢတ်ႈဝႃႉ ဢၼ်ဝႃႈၼၼ်ႉ ပီႈၼွင်ႉၼေႃႈ။ တပ်ႉၸုမ်းၽွမ်ႉႁူမ်ႈ ပႃႇတီႇၸိူဝ်ႉၸၢတ်ႈဝႃႉ ၽွမ်ႉႁူမ်ႈၸိူဝ်ႉၸၢတ်ႈဝႃႉၼႃႇ ပီႈၼွင်ႉၶႃႈၼႃႇ။ တႆးႁဝ်းၶႃႈၵေႃႈ တေလႆႈပဵၼ် ၸိူင်ႉၼၼ်ၼႃႇ ပီႈၼွင်ႉၼႃႇ။ တႆးႁဝ်းၶႃႈသမ်ႉပဵၼ်မိူၼ်ၼင်ႇ RCSS ၶွင်ႇသီႇဢဝ်ၶိုၼ်းၸိုင်ႈတႆး ၼႆႉၵေႃႈပဵၼ်ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႃႇ ပီႈၼွင်ႉၶႃႈၼႃႇ။ ပေႃးပဵၼ် SP သမ်ႉဝႃႈ ပႃႇတီႇမႂ်ႇသုင်ၸိုင်ႈတႆး သမ်ႉဝႃႈၼႆ ပႃႇတီႇမႂ်ႇသုင်ၸိုင်ႈတႆး မၼ်းပဵၼ်ပႃႇတီႇၶိုၼ်ႈယႂ်ႇ ၶိုၼ်ႈယႂ်ႇ ၼႂ်းၸိုင်ႈတႆးၼႆႉၵူၺ်း ပီႈၼွင်ႉၶႃႈၼႃႇ။ ဢထိပ်ႉပႄႇၵေႃႈ ပႃႇတီႇမႂ်ႇသုင်ၸိုင်ႈတႆး ဝႃႈၼၼ် ပႃႇတီႇမႂ်ႇသုင်ၸိုင်ႈတႆး။ ပေႃးၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ မၼ်းၼႆႉမဵဝ်းၼိုင်ႈ။ ပႃႇတီႇမႂ်ႇသုင်ၸိုင်ႈတႆးၼႆႉ မၼ်းပွင်ႇဝႃႈ ႁဝ်းၶႃႈလုလၢတ်ႈယေးၵွၼ်းၶေႃ လုလၢတ်ႈယေးၵွၼ်းၶေႃ လႆႈထၢင်ႇႁၢင်ႈ လိုပ်ႈပိုတ်းတိုၵ်းယိုဝ်း ဢၼ်ပဵၼ်ယၢၼ်ႇသူႇၽူႈၶဵၼ်ၼၼ်ႉ ဢွၵ်ႇဝႃႈၼွၵ်ႈမိူင်းႁဝ်းၶႃႈယဝ်ႉ။ ၼၼ်ႉပဵၼ်ပႃႇတီႇမႂ်ႇသုင်ၸိုင်ႈတႆး ဢၼ် SSPP ၶဝ် ၵုမ်းၵမ် ပဵၼ် ဢၼ်တၢင်တူဝ်တပ်ႉသိုၵ်းၶဝ်ဝႃႈ ပႃႇတီႇမႂ်ႇသုင်ၸိုင်ႈတႆး ဢၼ်ဝႃႈၼၼ်ႉ။ ပေႃးပဵၼ်ပႃႇတီႇမႂ်ႇသုင်ၸိုင်ႈတႆးၼႆ မၼ်းပွင်ႇဝႃႈ ပႃႇတီႇမႂ်ႇသုင်ၸိုင်ႈတႆး မၼ်းပဵၼ်တပ်ႉသိုၵ်းဢၼ်ၶိုၼ်ႈယႂ်ႇမႂ်ႇသုင် ၼႂ်းဢသူဝ်းယႃႉၼႆႉၵေႃႈၼေႃႈ၊ ၸိုင်ႈၵေႃႈ ၸိုင်ႈၼႆႉတေပဵၼ်ဢသူဝ်းယႃႉ လူင်ပွင်ၸိုင်ႈ လူင်ပွင်ၸိုင်ႈတႆးၼႆႉၵေႃႈ မႂ်ႇသုင်ၼႂ်းလူင် မႂ်ႇသုင်ၼႂ်းလူင်ပွင်ၸိုင်ႈတႆးၼႆႉၵေႃႈ ပေႃးဢၼ်တီႈတႄႉတႄႉ ၶူဝ်းၶဵဝ်ၼႆႉ တပ်ႉပႃႇတီႇမႂ်ႇသုင်ၸိုင်ႈတႆးၼႆႉ မၼ်းပွင်ႇဝႃႈ လွင်ႈၶိုၼ်ႈယႂ်ႇမႂ်ႇသုင် လူင်ပွင်ၸိုင်ႈတႆးၼႆႉၵေႃႈ ပီႈၼွင်ႉၼႃႇ။ ပေႃးၶွင်ႇသီႇဢဝ်ၶိုၼ်း ပိူၼ်ႈႁႂ်ႈၶူဝ်းလၢႆးမႃးတပ်ႉ ပႃႇတီႇမႂ်ႇ RCSS ၼၼ်ႉ ၶွင်ႇသီႇဢဝ်ၶိုၼ်းၸိုင်ႈတႆး ဢၼ်ၼႆႉ ဢမ်ႇပႆႇလႆႈလွတ်ႈလႅဝ်းသဝ်းၶေႃၶႃႈၼႃႇ။ ပႃႇၼႃႇ RCSS ၶွင်ႇသီႇဢဝ်ၶိုၼ်းၸိုင်ႈတႆး မၼ်းၼၼ်ႉ ႁဝ်းလႆႈမီးၶွင်ႇသီႇ ႁဝ်းလႆႈမီးၼႃႈတီႈဢဝ်ၶိုၼ်းၸိုင်ႈတႆးႁဝ်းၶိုၼ်း ဢၼ်ဝႃႈၼၼ်ႉ ဢၼ်ၼၼ်ႉ ပႆႇလႆႈလွတ်ႈလႅဝ်းသဝ်းၶေႃ ပီႈၼွင်ႉၼႃႇ။ ပေႃးပဵၼ်တိပႄႇမၼ်း ပေႃးပဵၼ်ဝႃႉ သမ်ႉမႃးတပ်ႉၽွမ်ႉႁူမ်ႈၼႃႇ ၸိူဝ်ႉၸၢတ်ႈဝႃႉ ၸၢဝ်းၶိူဝ်းဝႃႉ ပႃႇတီႇမႂ်ႇသုင် ၽွမ်ႉႁူမ်ႈ ၸိူဝ်ႉၸၢတ်ႈဝႃႉ ၸၢဝ်းၶိူဝ်းဝႃႉၼႆႉ ပဵၼ်မဵဝ်း ပီႈၼွင်ႉၼႃႇ။ ၵမ်းၼႆႉ ႁဝ်းမႃးတူၺ်းလွင်ႈၽွမ်ႉႁူမ်ႈၼႆႉ ပီႈၼွင်ႉၼႃႇ။ လွင်ႈၽွမ်ႉ ႁဝ်းမႃးတူၺ်း ဢၼ်ၼႂ်းတၢင်တူဝ်တပ်ႉၸုမ်းၶဝ်လႄႈ ႁဝ်းၶႃႈႁူႉဝႃႈ ၶူဝ်းလၢႆးသမ်ႉပဵၼ် RCSS ၶွင်ႇသီႇဢဝ်ၶိုၼ်းၸိုင်ႈတႆး၊ ၶူဝ်းၶဵဝ်သမ်ႉပဵၼ် ပႃႇတီႇမႂ်ႇသုင်ၸိုင်ႈတႆး၊ USW ဝႃႉသမ်ႉမႃးပဵၼ် ပႃႇတီႇၽွမ်ႉႁူမ်ႈ ၸိူဝ်ႉၸၢတ်ႈဝႃႉ ၸၢဝ်းၶိူဝ်းဝႃႉ ႁဝ်းၶႃႈႁူႉၵမ်းၼႆႉ။ ၵမ်းၼႆႉ မႃးတူၺ်းလွင်ႈၽွမ်ႉႁူမ်ႈၵမ်းၼႆႉ ပီႈၼွင်ႉၶႃႈၼႃႇ။ လွင်ႈၽွမ်ႉႁူမ်ႈၼႂ်းၸိူဝ်ႉၸၢတ်ႈ လွင်ႈၽွမ်ႉႁူမ်ႈၼႂ်းၸဵတ်းၸုမ်းပွတ်းႁွင်ႇ လႄႈ လွင်ႈၽွမ်ႉႁူမ်ႈၶွင် RCSS ၶွင်ႇသီႇဢဝ်ၶိုၼ်းၸိုင်ႈတႆး ဢၼ်မီးယူႇပွတ်းၸၢၼ်းၼႆႉၼႃႇ ပီႈၼွင်ႉၼႃႇ။ ဢၼ်ၼၼ်ႉသုတ်းၵေႃႈ ၶႃႈတေလၢတ်ႈၼႄ လွင်ႈၽွမ်ႉႁူမ်ႈပွတ်းႁွင်ႇၵွၼ်ႇၼႃႇ ပီႈၼွင်ႉၶႃႈၼႃႇ။ လွင်ႈၽွမ်ႉႁူမ်ႈပွတ်းႁွင်ႇၼႆႉ ပီႈၼွင်ႉၶႃႈ ၸဵတ်းၸုမ်းၼႆႉ FPNCC ၼႆႉ FPNCC ၼႆႉ ပေႃးႁဝ်းမႃးတူၺ်း ၸိုဝ်ႈသဵင်မၼ်းၼႆႉတႄႉ လမ်ႉလိုဝ်းလီၼႃႇ ပီႈၼွင်ႉၼႃႇ။ ႁဝ်းၶႃႈမႃးတူၺ်း ၸိုဝ်ႈသဵင်လမ်ႉလိုဝ်းလီၼႃႇဝႃႈ တပ်ႉၸုမ်းၽွမ်ႉႁူမ်ႈ SP ဢၼ်ၼၼ်ႉ ၼႂ်းပွတ်းႁွင်ႇၸဵတ်းၸုမ်းၼၼ်ႉတႄႉ ႁဝ်းၶႃႈလီၸူမ်းၸွမ်းၶဝ်တႄႉတႄႉဝႃႈ ၶဝ်ၶွတ်ႇၽွတ်ႈလႆႈ ၶဝ်ၽွမ်ႉႁူမ်ႈၵၼ်လႆႈ ဝႃႇတၶဝ်ပဵၼ်ဢၼ်လဵဝ်ၵၼ် ယိူင်းဢၢၼ်းၶဝ်ပဵၼ်ဢၼ်လဵဝ်ၵၼ်ၼႆ ၶဝ်ၸင်ႇလႆႈၽွမ်ႉႁူမ်ႈသေလႄႈ လူင်းၸႃႇၶျုၵ်ႈလၢႆးမိုဝ်းၵၼ် ၼႂ်းၸဵတ်းၸုမ်းၼၼ်ႉၼႆ တႃႇတေ လေႃႇတိုၵ်းပိုတ်းယိုဝ်း ဢသူဝ်းယႃႉမၢၼ်ႈ တႃႇတေဢဝ်ၶိုၼ်း လွင်ႈသုၼ်ႇလႆႈသုၼ်ႇပဵၼ်ၶဝ်ၼၼ်ႉၼႆ ပေႃးႁဝ်းၶႃႈမႃးတူၺ်းတႄႉ ႁဝ်းၶႃႈလီၸူမ်းၸွမ်းတႄႉတႄႉဝႃႈၼႃႇ။ တူၺ်းၸွမ်းလွင်ႈၼႃႇမႄႇၸိုဝ်ႈသဵင်တႄႉ လီၸူမ်းၸွမ်းၼႃႇ ပီႈၼွင်ႉႁဝ်းၼႃႇ။ ၵူၺ်းၼႃႇ ပေႃးႁဝ်းတူၺ်းၸွမ်းၸိုဝ်ႈမၼ်းတႄႉဝႃႈ ၽွမ်ႉႁူမ်ႈၼႆႉ ၼႂ်းၸဵတ်းၸုမ်းၼၼ်ႉၼႃႇ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼေႃႈ။ ၵမ်းၼႆႉ ၶဝ်ၽွမ်ႉႁူမ်ႈလွင်ႈသင်လႃႇၼႆ တင်ႈတႄႇၶဝ်ၽွမ်ႉႁူမ်ႈၵၼ်မႃး ၶၢဝ်းတၢင်းၸဵတ်းၸုမ်းၼၼ်ႉ မိူၼ်ၼင်ႇဝႃႉ ၶူဝ်းၶဵဝ် မိူင်းလႃး ၼေႃႈ ပီႈၼွင်ႉႁဝ်းၼေႃႈ မိူၼ်ၼင်ႇၶူဝ်းၶဵဝ် မိူင်းလႃး ဢမ်ႇတင်း ဝၢၼ်ႈႁႆး ၵူဝ်းၵၢင်ႉ ၶၢင် လႄႈ TNLA ၼႆႉ တႅၵ်ႈပီႈၼွင်ႉႁဝ်းၼႃႇ။ ပေႃးမႃးတူၺ်းၼႂ်းၸဵတ်းၸုမ်းၼႆႉတႄႉ ၶဝ်ၽွမ်ႉႁူမ်ႈၵၼ် တႃႇတေလိုပ်ႈတိုၵ်းပိုတ်းယိုဝ်းမၢၼ်ႈၼႃႇ မိူၼ်တႅၵ်ႈတႄႉၼႃႇ ပီႈၼွင်ႉၼႃႇ လႄႈ ၽွမ်ႉႁူမ်ႈၶွတ်ႇၽွတ်ႈၵၼ် တႃႇတေတေႃႇလွင်းၵၼ်တင်းမၢၼ်ႈ ၼင်ႇႁိုဝ်ပေႃးတေမီးဢမ်ႇၼၢတ်ႈ ၽႃႇဝႃႇၼႆႉ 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 ပီႈၼွင်ႉ ၽႃႇဝႃႇ ၵၢၼ်တေႃႇသူႈ ၵၢၼ်တေႃႇလၢတ်ႈ ဢဝ်မႃးၵဵမ်းၵၢၼ်မိူင်း ဢဝ်မႃးၵဵမ်းၵၢၼ်သိုၵ်း ဢဝ်မႃးလွင်ႈၵၢၼ်သိုၵ်းၵၢၼ်မိူင်းၼႆႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးႁဝ်းမႃးတူၺ်းလႆႈဝႃႈ ဢၢပ်ႈၸိုဝ်ႈၸႂ်ႈတဵင်ႈၵေႃႈ ပေႃးထွင်ႇၼႃႇ ၸဵတ်းၸုမ်းဝႆႉလႆႈၼႆ ၵေႃႈၼႆ မႃးသႂ်ႇၵႂႃႇသႂ်ႇၶိုၼ်းၼႆ ပီႈၼွင်ႉၼႃႇ။ တင်ႈတႄႇၶဝ်ၽွမ်ႉႁူမ်ႈၵၼ်မႃး ၶၢဝ်းတၢင်းၸဵတ်းၸုမ်းၼႆႉၼႆ ဢၼ်ပဵၼ် USW ဢွၼ်ႁူဝ်ထူဝ်းၼႃႈၼၼ်ႉယူႇ တေႃႇႁၢၼ်ႉယၢမ်းလဵဝ်ၼႆႉၼႆ W ဝႃႉၼၼ်ႉ တွင်ႇၶဝ်ဢွၼ်ႁူဝ် ၸုမ်းၸဵတ်းၸုမ်း လမ်းလိုပ်ႈပိုတ်းယိုဝ်းမၢၼ်ႈ ဢွၵ်ႇၼႂ်းမိူင်းတႆးႁဝ်းလႄႈ ဢွၵ်ႇၼႃႈတီႈၵုမ်းၵမ်ဝႃႉႁိုဝ် ပီႈၼွင်ႉၶႃႈ တွင်ႇမီး ပီႈၼွင်ႉၶႃႈ။ ပေႃးၼႂ်းၼႃႈတီႈၵုမ်းၵမ်ဝႃႉၼႆႉ မၼ်းမီးမၢၼ်ႈၼႃႇ ပီႈၼွင်ႉၶႃႈၼႃႇ။ ၼႃႈတီႈၵုမ်းၵမ်ဝႃႉ မီးမၢၼ်ႈ ပီႈၼွင်ႉၶႃႈၼႃႇ။ မၼ်းၵေႃႈလႄႈ ဢမ်ႇၸၢင်ႈႁိုဝ်ၵေႃႈ လမ်းပိုတ်းယိုဝ်းမၢၼ်ႈ ပီႈၼွင်ႉၶႃႈၼႃႇ။ တႄႉယိင်ႈတႄႉ ပေႃးၸိူင်ႉၼၼ်ၼႆ ပီႈၼွင်ႉၵူၼ်းမိူင်းတႆးႁဝ်းၵေႃႈ ၶႃႈမႃးသႂ်ႇမႃးလိူၵ်ႈပၼ် ပေႃႈမႄႈပီႈၼွင်ႉၵူၼ်းတႆး။ ပေႃးတူၺ်းၼႃႈမႄႈၸိုဝ်ႈသဵင်တႄႉဝႃႈ ၵၢၼ်ၽွမ်ႉႁူမ်ႈၶဝ်ၼႆႉ ၵႅၼ်ႇၼႃႇ ၵၼ်ႉၼႃႇ ၶႅၼ်ႇၼႃႇ ၸႂ်ႈတႄႉ။ ပိူဝ်ႈၼႃႇ ပေႃးမႃးတူၺ်း လၢႆးႁဵတ်းလၢႆးသၢင်ႈ လွင်ႈႁဵတ်းလွင်ႈသၢင်ႈၶဝ်ၼႆႉ ၵမ်းၼႆႉမႃးတူၺ်း ပီႈၼွင်ႉႁဝ်းၶႃႈ ဝႃႉသမ်ႉဢမ်ႇဢွၼ် ၶူဝ်းၶဵဝ်ဢမ်ႇဢွၼ် မိူင်းလႃး လိုပ်ႈတိုၵ်းပိုတ်းယိုဝ်းမၢၼ်ႈ ဝႃႉသမ်ႉဢမ်ႇဢွၼ် ၵူဝ်းၵၢင်ႉ ၵူဝ်းၵၢင်ႉလႄႈတင်း TNLA လိုပ်ႈလမ်းပိုတ်းယိုဝ်းမၢၼ်ႈ ပီႈၼွင်ႉၶႃႈၼႃႇ။ ဢဝ်မႃးတူၺ်းသွင်ၵိူင်း ၵိူင်းၼႂ်းၼၼ်ႉ မီးၽႂ်ယႂ်ႇလႃႇၼႆ ၶၢင်လႄႈတင်းဝႃႉယႂ်ႇ။ ၵမ်းၼႆႉ ၵိူင်းၶၢင်ၼႆႉသမ်ႉ လမ်းပိုတ်းလိုပ်ႈယိုဝ်းမၢၼ်ႈ တင်းၵူဝ်းၵၢင်ႉ ပီႈၼွင်ႉၶႃႈ ၼႂ်းၸဵတ်းၸုမ်း။ ပေႃးပဵၼ်ၸိူင်ႉလွင်ႈၽွမ်ႉႁူမ်ႈ ၼႂ်းၸဵတ်းၸုမ်းၼႆႉ ၼႂ်းၶၢဝ်း ၼႂ်းၸဵတ်းၸုမ်းၼၼ်ႉ မၼ်းတႅၵ်ႇပဵၼ်သွင်ၵိူင်းယူႇ ပီႈၼွင်ႉၶႃႈၼႃႇ။ တႅၵ်ႇပဵၼ်သွင်ၵိူင်း ၵိူင်းၼိုင်ႈသမ်ႉယိုဝ်းမၢၼ်ႈ ၵိူင်းၼိုင်ႈသမ်ႉ ၵိၼ်ၼမ်ႉ တိၼ်ၵူၼ်ႈတိၼ်သိၼ်မၢၼ်ႈ ၵိၼ်ၼမ်ႉတႂ်ႈၶႅပ်းတိၼ်မၢၼ်ႈ ၸုမ်းၼိုင်ႈၶႃႈ ပီႈၼွင်ႉၼႃႇ ပဵၼ်ၸိူင်ႉၼၼ်။ ၵိူင်းၼိုင်ႈၼၼ်ႉ ဢၼ်ပဵၼ်ၶၢင်လႄႈၵူဝ်းၵၢင်ႉၼၼ်ႉ ယိုဝ်းမၢၼ်ႈၼႆႉ ပီႈၼွင်ႉၶႃႈ။ ဢၼ်ၼႆႉတႄႉ မၼ်းမႅၼ်ႈဝႃႈ လိုပ်ႈပိုတ်းယိုဝ်းမၢၼ်ႈ ပိုတ်းယိုဝ်းတပ်ႉမတေႃႇမၢၼ်ႈ ဢသူဝ်းယႃႉမၢၼ်ႈ ဢၼုပိူင်ႇၽွင်းငမ်းမႃး ၶၢဝ်းတၢင်း 67 ပီ။ ၵမ်းၼႆႉ ၸုမ်းဢၼ်ပဵၼ်ဝႃႉၼႆႉသမ်ႉ ဢမ်ႇဢွၼ်ႁူဝ်ထူဝ်းၼႃႈ လမ်းပိုတ်းယိုဝ်းမၢၼ်ႈ သမ်ႉဢွၼ်ႁူဝ်ထူဝ်းၼႃႈ လမ်းပိုတ်းတႆးၼႆႉ ပီႈၼွင်ႉၼႆႉ မိူဝ်ႈလဵဝ်ၼႆႉ ဢမႃးလဵၼ်ႈၼႆႉ ဢွၼ်ႁူဝ်ထူဝ်းၼႃႈ ၶူဝ်းၶဵဝ် TNLA ၶဝ်သေ လမ်းပိုတ်းယိုဝ်း RCSS ၶွင်ႇသီႇဢဝ်ၶိုၼ်းၸိုင်ႈတႆး လႄႈ ဢွၼ်ႁူဝ်ထူဝ်းၼႃႈ ၶူဝ်းၶဵဝ်သေ သမ်ႉမႃး ၽဵဝ်ႈသိမ်းဢဝ် မႆႉတွၵ်ႇ မႆႉတူၼ်ႈ မႆႉတုင်ႈ တွၵ်ႇမွၵ်ႇမၢၵ်ႇၶၢၵ်ႈႁူဝ် ဢၼ်ၶူၼ်တေႃႉ ၶူၼ်တေႃႉ မိူဝ်ႈလဵဝ်ၼႆႉ ပီႈၼွင်ႉၶႃႈၼႃႇ။ ၼႆႉ ပေႃးႁဝ်းမႃးတူၺ်းသႂ်ႇတူၺ်းၼႆ လွင်ႈၽွမ်ႉႁူမ်ႈၼႆႉ ပီႈၼွင်ႉႁဝ်းၶႃႈ မႃးတူၺ်းလွင်ႈၽွမ်ႉႁူမ်ႈၶဝ်ၼႃႇ ပီႈၼွင်ႉၶႃႈၼႃႇ ဝၢင်းၵေႃႉတဵမ်ပွင်ႇၸႂ်။ ၵမ်းၼႆႉ မႃးတူၺ်းလွင်ႈၽွမ်ႉႁူမ်ႈၶဝ်ၼႆႉ ၶဝ်သမ်ႉယိုဝ်းမၢၼ်ႈ ႁဝ်းၶႃႈတင်ႈတပ်ႉၸုမ်းၶိုၼ်ႈမႃး ၵွပ်ႈပိူဝ်ႈသင် ၵွပ်ႈပိူဝ်ႈႁဝ်းၶႃႈ ဢမ်ႇယူႇပႃႈတႂ်ႈၶီႈၶႃႈမၢၼ်ႈလႆႈလႄႈ ၸင်ႇလႆႈမီးတပ်ႉၸုမ်းတပ်ႉသိုၵ်းၶိုၼ်ႈမႃး တႃႇတေၵႅတ်ႇၶႄၸိူဝ်ႉၶိူဝ်းၽႂ်မၼ်းလႄႈ တႃႇတေဢဝ်ပုၼ်ႈၽွၼ်း ၼင်ႇႁိုဝ်သမ်ႉပေႃးတေလႆႈလိုပ်ႈတပ်ႉမတေႃႇမၢၼ်ႈၼၼ်ႉ သမ်ႉပေႃးလႆႈ ပေႃးပွၵ်ႈမိူဝ်းၶိုၼ်း ယၢၼ်ႇၵုင်ႇ ၼေႇပျီႇတေႃႇ မၼ်းတလေး ယၢၼ်ႇၵုင်ႇၼၼ်ႉၼႆ ဢၼ်ၼၼ်ႉမၼ်းပဵၼ်ၼႃႈတီႈၶွင်ၸုမ်းသိုၵ်း ဢၼ်တီႈတင်ႈၶိုၼ်ႈမႃး တီႈတႄႉမၼ်းလႄႈ ပီႈၼွင်ႉၼႃႇ။ သမ်ႉမိူဝ်ႈလဵဝ်ၼႆႉသမ်ႉ ၸႂ်လွၵ်းလၢႆးမၼ်းသမ်ႉၼႃႇ ပီႈၼွင်ႉၼႃႇ ဝႃႉသမ်ႉ ၵွတ်ႇၶေႃးၼင်မၢၼ်ႈ ဝႃႉသမ်ႉ ၵွတ်ႇၶေႃးၵၼ်ၼင်မၢၼ်ႈ တပ်ႉသိုၵ်းမိူင်းလႃးႁဝ်းသမ်ႉ ႁဵတ်းငိၼ်းၶျၢမ်းယေးပၼ်မၢၼ်ႈ ၵႃႈမိူင်းလႃး ဝၢၼ်ႈႁႆးၵေႃႈသမ်ႉ ႁဵတ်းငိၼ်းၶျၢမ်းယေးပၼ်မၢၼ်ႈ ႁဵတ်းငိၼ်းၶျၢမ်းယေးတေႃႇမၢၼ်ႈ တၢင်းႁိုင်ၵေႃႈ ပရမၢၼ်း 24 25 26 27 ပီမိူၼ်ၵၼ် ဢၼ်ၶူဝ်းၶဵဝ်ႁဵတ်းငိၼ်းၶျၢမ်းယေးမၢၼ်ႈ တၢင်းၼႆႉ ပေႃးဝႃႉသမ်ႉ ႁဵတ်းငိၼ်းၶျၢမ်းယေးမၢၼ်ႈမိူၼ်ၵၼ်ၼႃႇ 34 ပီ ပီႈၼွင်ႉၶႃႈၼႃႇ မိူင်းလႃးၵေႃႈ ဢမ်ႇပေႃးၵႂႃႇႁင်းၵၼ် ၵွပ်ႈပိူဝ်ႈၼၼ် ပီႈၼွင်ႉၵူၼ်းမိူင်းတႆးႁဝ်း မႃးတူၺ်းလူး ၶဝ်ၽွမ်ႉႁူမ်ႈၸဵတ်းၸုမ်းၼႆႉ ၶဝ်ဢမ်ႇၸႂ်ႈဝႃႈ တင်ႈတႃႇတေၽွမ်ႉႁူမ်ႈယိုဝ်းမၢၼ်ႈလူး ၵဝ်ၽွမ်ႉႁူမ်ႈၸဵတ်းတုမ်ႉၼႆႉ တင်ႈၶိုၼ်ႈမႃးၼႆႉ တႃႇတေၽဵဝ်ႈမွတ်ႇဢဝ်ၶွင်ယူႇၼႂ်းမိူင်းတႆးႁဝ်းၶႃႈလႄႈ ၸိူဝ်ႉၶိူဝ်းတႆးႁဝ်းၶႃႈၼၼ်ႉၵူၺ်းၼႆ ၶႂ်ႈပီႈၼွင်ႉၵူၼ်းမိူင်းတႆးႁဝ်း ပွင်ႇၸႂ်သေၵမ်း။ ပီႈၼွင်ႉႁဝ်းၶႃႈၼႃႇ ၼႆၼႃႇ ပီႈၼွင်ႉႁဝ်းၶႂ်ႈပွင်ႇၸႂ်သေၵမ်း။ ပေႃးပီႈၼွင်ႉႁဝ်းပွင်ႇၸႂ်ၼႆ ၵၢၼ်မိူင်းလႄႈ ၵၢၼ်သိုၵ်းဢၼ်တူင်ႉတိုၼ်ႇယူႇၼႂ်းမိူင်းတႆးႁဝ်းၼႆႉ ႁူႁဝ်းတေလႆႈပၢင်ႇ တႃႁဝ်းတေလႆႈလႅင်း။ ႁဵတ်းသင် ၶဝ်ၽွမ်ႉႁူမ်ႈၵၼ်ၼႃႇ ႁဝ်းတူၺ်းငၢႆႈသိုဝ်ႈသိုဝ်ႈ ႁဵတ်းၶဝ်ၽွမ်ႉႁူမ်ႈၵၼ် ၸဵတ်းၸုမ်း ႁဵတ်းသင်ၶဝ်သမ်ႉယိုဝ်းမၢၼ်ႈၼႆ ၶၢင်သမ်ႉမႃးယိုဝ်းမၢၼ်ႈ ၵူဝ်းၵၢင်ႉယိုဝ်းမၢၼ်ႈ ႁဵတ်းသင် ဝႃႉသမ်ႉယိုဝ်းမၢၼ်ႈ ၶူဝ်းၶဵဝ်ယိုဝ်းမၢၼ်ႈ ၸဝ်ႈၵေႃႈ ဝၢၼ်ႈႁႆး ဢမ်ႇၸႂ်ႈ မိူင်းလႃးသမ်ႉယိုဝ်းမၢၼ်ႈၼႆၼႆႉ ႁဝ်းၵေႃႈလႆႈတူၺ်းပဵၼ်ၼႃႇ။ ၵေႃႈလႆႈၶဝ်ယိုဝ်းမၢၼ်ႈၼႆႉၵေႃႈ ပိူဝ်ႈသင် ဝႃႉတင်းမၢၼ်ႈၼႆႉၵေႃႈ ပိူဝ်ႈၶဝ်ယိုဝ်းၵၼ်ၼႆႉ ဢွၵ်ႇၶဝ်ၵျွင်းၵွတ်ႇၶေႃးၵၼ်ယူႇ ႁဵတ်းငြိမ်းချမ်းရေးၵၼ်ယူႇ။ ၵေႃႈဢၢႆႈမိူင်းလႃးတင်းမၢၼ်ႈၼႆႉ ႁၢမ်ႈယိုဝ်းၵေႃႈ ၽင်ဢွၵ်ႇၶဝ်ၵေႃႈ ႁဵတ်းငြိမ်းချမ်းရေးၵၼ်ယူႇ။ ၵေႃႈလႆႈမႃးတူၺ်းထႅင်ႈ ၶူဝ်းၶဵဝ်တင်းမၢၼ်ႈ ႁႅင်းၶဝ်ယိုဝ်းၵၼ်ဢေႈၼႆႉ ႁဝ်းၵေႃႈမႃးတူၺ်း ဢၵျွင်းၶဝ်ၵွတ်ႇၶေႃးၵၼ်ယူႇ ၼႆၼႃႇ ပီႈၼွင်ႉႁဝ်းၶႃႈ တူၺ်းလႄႈၼႃႇ ပီႈၼွင်ႉႁဝ်းၶႃႈ တူၺ်းလီလီလႄႈ ပီႈၼွင်ႉႁဝ်းၶႃႈ။ ၵေႃႈလႆႈမႃးတူၺ်း ၵူဝ်းၵၢင်ႉၼႆႉ တင်းမၢၼ်ႈၶဝ်ယိုဝ်းၵၼ်ၼႃႇ ၶဝ်လႆႈၵွတ်ႇၶေႃးၵၼ်။ ၵေႃႈလႆႈၶၢင်ၼႆႉ တင်းမၢၼ်ႈ ႁႅင်းၶဝ်ယိုဝ်းၵၼ်ၼႃႇ ၶဝ်လႆႈၵွတ်ႇၶေႃးၵၼ်။ ၶဝ်ၵွတ်ႇၶေႃးၵၼ်မႃး ၶၢဝ်းတၢင်း 17 ပီလႄႈ မၢၼ်ႈၶိုၼ်းမႃးယိုဝ်းၶဝ်ၶိုၼ်း မိူဝ်ႈယၢမ်းၸိူင်ႉၼင်ႇၼၼ်ၵေႃႈ ၵူဝ်းၵၢင်ႉလႄႈတင်းၶၢင်ၼႆႉ ၶဝ်ႁဵတ်းငြိမ်းချမ်းရေးမႃးမိူၼ်ၵၼ် ပီႈၼွင်ႉၶဝ်ၼႃႇ။ ၵေႃႈလႄႈ မၢၼ်ႈၸႂ်ႉၶဝ်ၶျႃႉလႅင်းၼၼ်ႉၼႃႇ ၶဝ်ႁဵတ်းပျီႇတူႉၸိတ်ႉ ၶဝ်သမ်ႉၶႂ်ႈႁဵတ်း ပေႃးဢမ်ႇၶႂ်ႈႁဵတ်းၵေႃႈ မၢၼ်ႈၵေႃႈယိုဝ်း ပေႃးယိုဝ်းၵေႃႈ တႅၵ်ႇမႃးတေႃႇႁၼ်ယၢမ်းလဵဝ် ပီႈၼွင်ႉၶဝ်ၼႃႇ။ ၼႆႉ ပၢႆသုတ်းသုတ်းမၼ်းတႄႉ ပေႃးဝႃႈ ငဝ်ႈငႃႇမၼ်းၵႂႃႇတိၵ်းတိၵ်းတႄႉၼႆ ၵမ်းလိုၼ်းသုတ်းမႃး သူတေလႆႈႁဵတ်းပျီႇတူႉၸိတ်ႉ သူတေလႆႈႁဵတ်းပႆႇသိုၵ်းပႆႇလႅၼ်လိၼ် သူလႆႈႁဵတ်းမိူၼ်ၼၼ်ၼႆ မၼ်းမီးၽႅၼ်ၵၢၼ်မၼ်းၼေႃႈ။ ပေႃးသူႁဵတ်းပျီႇတူႉၸိတ်ႉလႄႈ ပျီႇတူႉၸိတ်ႉလႄႈ ၵမ်းမိပ်ႇၶဝ်ႈ မိပ်ႇၶဝ်ႈ သူတေလႆႈယူႇၵၼ်ၼၼ်ႉၵၼ်ၼႆ သူတေပႂ်ႉၵၼ်ၼၼ်ႉၼႃႇ ၵမ်းလိုၼ်းသုတ်းမႃး သူတေလႆႈၶျႃႉလႅင်း သူတေလႆႈဝၢင်းၵွင်ႈ ၵႃႈၼၼ်ႉၵူၺ်း ပီႈၼွင်ႉမၢၼ်ႈၼႆႉ ပိူၼ်ႈမီးၽႅၼ်ၵၢၼ်ၸိူင်ႉၼၼ်။ ပေႃးၸုမ်းၼိုင်ႈမူတ်းၵေႃႈ မူတ်းၵေႃႈ မူတ်းၵႂႃႇ လိူဝ်ၸုမ်းတၢင်းလင် လိူဝ်ၸုမ်းလဵဝ်တႄႉ မႂ်းတေၶျႃႉၼႄ မႂ်းတေယူႇၼႄ။ ပေႃးမႂ်းၶျႃႉ မႂ်းၵေႃႈတေလႆႈယူႇလီၵိၼ်ဝၢၼ်၊ ပေႃးမႂ်းဢမ်ႇၶျႃႉ မႂ်းၵေႃႈတေလႆႈတုၵ်ႉၶ။ ၵႃႈၼၼ်ႉၵူၺ်း မၢၼ်ႈၼႆႉ ပိူၼ်ႈလၢတ်ႈၸိူင်ႉၼၼ်ၵူၺ်း ပီႈၼွင်ႉၶႃႈ။ မိူဝ်ႈလဵဝ်ၼႆႉ ႁႅင်းပိူၼ်ႈ မၼ်းပႆႇလၢတ်ႈၸိူင်ႉၼၼ်လႃႇၼႆ မၼ်းပႆႇထိုင်ၶိင်ႇထိုင်ၶၢဝ်းယၢမ်းမၼ်း ပီႈၼွင်ႉၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းမႃးတူၺ်းၼႂ်းၸဵတ်းၸုမ်းၼႆႉ သွင်ၵိူင်းၼႆႉ မၼ်းမီးသွင်ၵိူင်း၊ ၵိူင်းၼိုင်ႈယိုဝ်းမၢၼ်ႈ ၵိူင်းၼိုင်ႈၵွတ်ႇၶေႃးမၢၼ်ႈ။ မၼ်းတေၵႂႃႇၸွမ်းၵၼ်လႆႈ ပီႈၼွင်ႉၵူၼ်းမိူင်းတႆးႁဝ်း ဝူၼ်ႉလီလီလူး။ မိူၼ်ၼႂ်းတႆးဢွၼ်ႇဝႃႈၼၼ်ႉ မၼ်းတေၵႂႃႇၸွမ်းၵၼ်လႆႈ ပီႈၼွင်ႉႁဝ်း ပေႃးလီပွင်ႇၸႂ်ဝႃႈ ဝႃႉတေပႃးၶူဝ်းၶဵဝ်ဢဝ်မိူင်းတႆးႁဝ်းၶိုၼ်းၼႆ ႁဝ်းထၢမ်တူၺ်း ပီႈၼွင်ႉၶႃႈ။ ႁႃႉ ဝႃႉၼၼ်ႉ ဝႃႉပၢင်သၢင်း တေပႃးၶူဝ်းၶဵဝ်ဢဝ်မိူင်းတႆးႁဝ်းၶိုၼ်း ဢဝ်လွင်ႈထၢင်ႇႁၢင်ႈၸိူဝ်ႉၶိူဝ်းတႆးႁဝ်းၶိုၼ်း ပၼ်ပီႈၼွင်ႉတႆးႁဝ်း ပွတ်းႁွင်ႇပွတ်းၸၢၼ်းၶႃႈ တွင်းတေပဵၼ်လႆႈ မၼ်းလႆႈလူး ပီႈၼွင်ႉ။ ဢၼ်ၼႆႉ မၼ်းမႃးဢဝ်မႃးလဵဝ်ၼႆႉ မၼ်းမႃးဢဝ်မႆႉႁဝ်းၶႃႈလူး မႆႉဝႃႈ ဝေႃႇႁႄႉဝေႃႇငိုၼ်းၶမ်း မီးတီႈလႂ် မၼ်းမႃးဢဝ် မႃးဢဝ်ၵႂႃႇလူး တီႈႁူႉတႅၵ်ႇတႅၵ်ႇလႅင်းလႅင်းယူႇ မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈ။ မၢၼ်ႈၵေႃႈ တေဢမ်ႇပႆႇ တပ်ႉမၢၼ်ႈၼၼ်ႉ ပႆႇတႅၵ်ႇႁႄႉတီႈ ၼႆႉၼႃႇ ပီႈၼွင်ႉၶႃႈ။ ပေႃးႁဝ်းဝႃႈၼႆ ၶူဝ်းၶဵဝ်ဢုပ်ႇလူင် လူမ်းလူင်ၼႆ ၶဝ်သမ်ႉယွမ်းႁပ်ႉ ပီႈၼွင်ႉၶႃႈၼႃႇ။ ႁဝ်းမႃးၵတ်ႉၼႃႇၶႅၼ်ၼႃႇ ပေႃးတႅၼ်းၵူၼ်းဝၢၼ်ႈၵူၼ်းမိူင်းလႆႈ ၵတ်ႉၼႃႇၶႅၼ်ၼႃႇ ႁၢမ်းသင်ႇၶႃႇရႁၢၼ်း ၵတ်ႉၼႃႇၶႅၼ်ၼႃႇ ႁၢမ်းပူႇသိင်ႇပူႇဢဵင်ႇပူႇၵၢင်ႉ ၵတ်ႉၼႃႇၶႅၼ်ၼႃႇ ႁၢမ်းသိုၵ်းၶူဝ်းလၢႆး ဢၼ်ထႃႈၵႂႃႇယူႇ 5-6 ပီ 7-8 ပီ 10 ပီ ၵတ်ႉၼႃႇၶႅၼ်ၼႃႇ တုၵ်ႉတႃႇမၢၼ်ႈၼႆႉ တင်းယူႇၼႂ်းဝဵင်းယူႇ မိူၼ်ၶဝ်ၵဝ်ႇ ပီႈၼွင်ႉႁဝ်းၶႃႈ။ ၼႆႉ ပီႈၼွင်ႉၵူၼ်းမိူင်းတႆးႁဝ်း ဝူၼ်ႉတူၺ်းလီ။ ဢၼ်ၼႆႉ ပေႃးႁဝ်းၶႃႈလၢတ်ႈၸိူင်ႉၼႆ ၶဝ်သမ်ႉဝႃႈ ႁဝ်းၶႃႈၸင်းၶဝ်။ လွင်ႈၵတ်ႉၼႃႇၶႅၼ်ၼႃႇၼႆႉ ပိူၼ်ႈၸႂ်ႈဝႃႈ ႁဵတ်းတေႃႇၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇၶိုၼ်း။ ၵတ်ႉၼႃႇၶႅၼ်ၼႃႇၼႆႉ မၼ်းလူဝ်ႇလႆႈႁဵတ်းတေႃႇၸိူဝ်ႉၶိူဝ်းပိူၼ်ႈ ၸၢဝ်းၶိူဝ်းပိူၼ်ႈၼႃႇ။ ၵွပ်ႈပိူဝ်ႈႁဝ်းၵတ်ႉႁဝ်းၶႅၼ် ႁဝ်းလူဝ်ႇႁႄႉၶိုၼ်းၸိူဝ်ႉႁဝ်းၶိူဝ်းႁဝ်း။ မိူၼ်ၵႆႇၼႃႇ မၼ်းႁၵ်ႉလုၵ်ႈမၼ်း ပိူၼ်ႈမႃးႁဵတ်းလုၵ်ႈမၼ်း မၼ်းတေလႆႈတေႃႇလုၵ်ႈမၼ်း မၼ်းတေလႆႈတေႃႇပိူၼ်ႈၼႃႇ။ ၸိူင်ႉၼႆ ပီႈၼွင်ႉႁဝ်းၶႃႈ မၼ်းတေဢဝ်ပိၵ်ႇမၼ်းႁူမ်ႇလုၵ်ႈမၼ်းဝႆႉ။ သိုၵ်းတႆးႁဝ်းၶႃႈ ပေႃးႁၵ်ႉၵူၼ်းမိူင်း တေႁဵတ်းၸိူင်ႉၼၼ်ၼႃႇ မၼ်းတေပဵၼ်တႅၼ်း ၼႆႉၼႃႇ ပဵၼ်ၼူၵ်ႉ ပီႈၼွင်ႉႁဝ်းၶႃႈ။ ၼႆႉၸင်ႇယႃႇဝႃႈ မၢၼ်ႈမႃးၼိပ်ႉၸႃႇၵၼ်ၼႆႉ တၢင်တူဝ်မၢၼ်ႈမႃးၼိပ်ႉၸႃႇၶိူဝ်းတႆးႁဝ်း ပေႃးႁဵတ်းႁႂ်ႈဝၢၼ်ႈႁၢႆ ဝႆႉႁဵတ်းႁႂ်ႈဝၢၼ်ႈႁၢမ်းၵျွင်းႁၢမ်း တေႃႇႁၼ်ယၢမ်းလဵဝ် ပီႈၼွင်ႉမိူင်းတႆးႁဝ်း။ ၵမ်းၼႆႉ ႁဝ်းမႃးတူၺ်း ပွတ်းႁွင်ႇၼႆႉ ၸိုဝ်ႈၸႂ်ႈၼႃႇ ၶဝ်ၽွမ်ႉၵၼ်ၼႆ ႁဝ်းမႃးတူၺ်း ၵဝ်ၶႃႈၸႅၵ်ႇၽႄပၼ်ၼႃႇ ပီႈၼွင်ႉၶဝ်ၼႃႇ။ ၶဝ်ၽွမ်ႉမၼ်းပိူဝ်ႈသင်ၵေႃႈ မိူဝ်ႈလဵဝ် ၶဝ်ၽွမ်ႉၵၼ်ၼႆႉ တႃႇတေဢဝ်မိူင်းတႆးႁဝ်းလူး တႃႇတေၸႅၵ်ႇယွႆႈမိူင်းတႆးႁဝ်း တႃႇတေၸႅၵ်ႇယွႆႈၽႅၼ်ႇလိၼ်တႆးႁဝ်း ၸိူဝ်ႉၶိူဝ်းတႆးႁဝ်း ႁႂ်ႈၵႃႈလူး ပီႈၼွင်ႉႁႃႈ တီႈၶဝ်ၽွမ်ႉၵၼ်မိူဝ်ႈလဵဝ်ၼႆႉ ဢမ်ႇၸႂ်ႈဝႃႈ ၶဝ်ၽွမ်ႉၵၼ်ဝႃႈ ႁဝ်းတေလိုပ်ႈမၢၼ်ႈ သီႇပေႃႉ လႃႈသဵဝ်ႈ ၵျွၵ်ႉမႄး ၼႂ်းဝဵင်းၸိူဝ်းၼၼ်ႉ တပ်ႉဢိၼ်းမၢၼ်ႈၸိူဝ်းၼၼ်ႉ ႁဝ်းတေမိူဝ်းယူႇတႅၼ်း ႁဝ်းမိူဝ်းယူႇၸွမ်း ႁၢမ်းပဵၼ်မိူင်း ပဵၼ်မိူင်းၵႂႃႇလႄႈၼႃႇ။ ဢၼ်ၼၼ်ႉတႄႉ ႁဝ်းၶႃႈယုမ်ႇယမ်ၶဝ်တႄႉတႄႉဝႃႈ ဢၼ်ၼႆႉၸမ်ၸႂ် ပီႈၼွင်ႉၶဝ်ၼႃႇ။ တိုၵ်ႉပႄႉ RCSS ၵႂႃႇၼႆ ၶူဝ်းၶဵဝ်တင်းဝႃႉ ႁၼ်ၼႃႈ ၸုပ်ႈႁၼ်ၼႃႈၶဝ်ၼႂ်းထိူၼ်ႇၼႂ်းၶိူဝ်းၵေႃႈ တႅပ်းမႆႉတတ်းမႆႉ ဢဝ်ႁႂ်ႈၼၼ်ႉတိၵ်းတိၵ်းဢေႃႈ ပီႈၼွင်ႉၶႃႈ။ တီႈဝႃႈ တိုၵ်ႉပႄႉ RCSS ၸိူဝ်းၼႆႉ ပေႃးၸႂ်ယိုဝ်းမၢၼ်ႈၼႃႇ ၵမ်းၼႆႉ လူမ်လူမ်ၸႂ်ၸႂ်ဢေႃႈ RCSS ၵေႃႈဢမ်ႇမီး ႁဝ်းၵေႃႈ ၸႂ်ယဵၼ်ၸႂ်ယိုဝ်းမၢၼ်ႈၼႃႇၼႆ ယႃႇဝႃႈယိုဝ်းမၢၼ်ႈၼႃႇ ပေႃးလၢတ်ႈၶိူဝ်းမၢၼ်ႈ မၢၼ်ႈၼႆႉ ယိုဝ်းႁၢမ်ႈမူႇႁူတ်းဢေႃႈ ပီႈၼွင်ႉ ဝၼ်းဝၼ်းတူၺ်းတူၺ်း ပီႈၼွင်ႉၵူၼ်းမိူင်းတႆးၶဝ်ၶႃႈ ဝၼ်းလႆႈလီလီၼႃႇ။ ၼႃႇ။ ၵေႃႈလႄႈ မႃးတူၺ်းထႅင်ႈၵၼ်ဝႆႉ ႁႅင်းၶူဝ်းလၢႆးသမ်ႉ မၼ်းမီးၸုမ်းလဵဝ် ႁႅင်းပိူၼ်ႈဢမ်ႇမႃးႁူမ်ႈႁွမ်းမၼ်း ႁႅင်းမၼ်းၶႂ်ႈႁူမ်ႈႁွမ်းပိူၼ်ႈႁႃႉ မၼ်းႁႃလွင်ႈၽွမ်ႉႁူမ်ႈႁႃႉ မၼ်းမီးလူး ပီႈၼွင်ႉႁဝ်းၶႃႈ။ ၼႂ်းထွမ်ႇမျၢတ်ႈသီႇယိူင်ႈၼၼ်ႉၵေႃႈ မီးလူး လွင်ႈၽွမ်ႉႁူမ်ႈ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ မၼ်းၸႂ်ႈလွင်ႈၽွမ်ႉႁူမ်ႈ ပဵၼ်ၸုမ်းၽႂ်ၸုမ်းမၼ်း။ ပေႃးလွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈၼႆႉ ၵူၼ်းၵူႈၸၢဝ်းၶိူဝ်း ဢၼ်ယူႇၼႂ်းမိူင်းတႆးႁဝ်းၶႃႈတင်းသဵင်ႈ ႁဝ်းတေလႆႈၽွမ်ႉႁူမ်ႈၵၼ်သေလႄႈ ပႆတၢင်းသဵၼ်ႈလဵဝ်ၵၼ်။ တီႈဢဵတ်းဢၢၼ်းႁဝ်းၵေႃႈ ၼင်ႇႁိုဝ်ပေႃးလႆႈၶိုၼ်းၸိုင်ႈတႆးႁဝ်း ၼင်ႇႁိုဝ်ပေႃးလႆႈၶိုၼ်းသုၼ်ႇလႆႈသုၼ်ႇပဵၼ်တႆးႁဝ်းၼႆႉ မၼ်းပဵၼ်ၸိူင်ႉၼၼ်။ ၵမ်းၼႆႉ ပေႃးဝႃႈႁႅင်း RCSS ပွတ်းႁွင်ႇ သိုၵ်းပွတ်းႁွင်ႇပိူၼ်ႈၼႃႇ မႃးၽွမ်ႉႁူမ်ႈမၼ်းလႃႇ တေမႃးႁူမ်ႈလႆႈ ပီႈၼွင်ႉၶႃႈ။ ဝႃႈတႃႉ မၼ်းပႆႇမိူၼ်ၵၼ်လူး။ RCSS တေဢဝ် ဢၢၼ်းဢဝ်ၶိုၼ်းၸိုင်ႈတႆးတင်းမူတ်း 62,500 လၵ်းမႆႇၼၼ်ႉ ပီႈၼွင်ႉႁဝ်းဝႃႈၼႆလူး ၼႃႇ။ ဢၼ်ၼႆႉၵေႃႈ သိုၵ်းၸၢဝ်းၶိူဝ်းၶဝ် ပိူၼ်ႈဢမ်ႇႁၼ်ၸွမ်းႁဝ်း ဢမ်ႇႁၼ်လီၸွမ်းၶူဝ်းလၢႆးယဝ်ႉ။ ဢၼ်ယူႇယူႇၶူဝ်းၶဵဝ်ဝႃႈၼၼ်ႉၼႃႇ ယႃႇပေဝႃႈလွင်ႈၵွၼ်းၶေႃလႄႈ ယႃႇပေဢဝ်လွင်ႈၵွၼ်းၶေႃလႄႈ ယႃႇပေဝႃႈလွင်ႈၵွၼ်းၶေႃလႄႈ ၵွပ်ႈပိူဝ်ႈၸိူင်ႉၼႆၼႃႇ ဢၼ်ၶူဝ်းၶဵဝ်ဝႃႈၼၼ်ႉ ၶူဝ်းၶဵဝ်ဝႃႈ ႁႂ်ႈဢဝ်ပိုၼ်ႉတီႈ ၼႃႈတီႈၵုမ်းၵမ်ၽႂ်မၼ်းၵူၺ်းလႄႈ ႁႂ်ႈဢဝ်ၼႃႈတီႈၵုမ်းၵမ်ၽႂ်မၼ်းၵူၺ်းလႄႈ ၼႆၵေႃႈ မၼ်းၸႂ်ႈၼႆ ပီႈၼွင်ႉ။ ယႃႇပေဝႃႈဢဝ်လွတ်ႈလႅဝ်းသဝ်းၶေႃ ယႃႇပေဝႃႈၽၢတ်ႇဢွၵ်ႇလႄႈ ၼႆ မၼ်းၸႂ်ႈၼႆ ပီႈၼွင်ႉၵူၼ်းမိူင်းတႆးႁဝ်း ပီႈၼွင်ႉတွင်ႈႁူပၢင်တႃလႅင်းၶႃႈႁိုဝ်။ ၵွပ်ႈပိူဝ်ႈၼႆ တင်းၸဵတ်းၸုမ်းၼၼ်ႉလႄႈ တင်းၸုမ်းလဵဝ် RCSS ၼႆႉ မၼ်းပိူင်ႈၵၼ်။ RCSS ၼႆႉ 62,500 လၵ်းမႆႇ ၵူႈၸၢဝ်းၶိူဝ်းမႃးလႄႈ ႁဝ်းၽွမ်ႉႁူမ်ႈၵၼ် တႃႇတေလိုပ်ႈပိုတ်းမၢၼ်ႈ ၼင်ႇႁိုဝ်ပေႃးတေလႆႈမႃးသုၼ်ႇလႆႈသုၼ်ႇပဵၼ်တႆးႁဝ်းၶိုၼ်း ၼင်ႇႁိုဝ်ပေႃးတေလႆႈမႃးၸိုင်ႈမိူင်းႁဝ်းၶိုၼ်း ၼႆၼႃႇ ပီႈၼွင်ႉႁဝ်း။ ႁဝ်းတေမႃး မၼ်းမီးယူႇလူး ၶေႃႈၽွမ်ႉႁူမ်ႈၼႂ်းၸိူဝ်ႉၸၢတ်ႈၼႆ ပီႈၼွင်ႉႁဝ်းၼႃႇ။ လႄႈၼႂ်းထၢၼ်ႈၼႃႈသီႇယိူင်ႈၼၼ်ႉ ပီႈၼွင်ႉႁဝ်းၵေႃႈမီးလူး ၸိူဝ်ႉၸၢတ်ႈ ၸိူဝ်ႉၶိူဝ်း ၽႃႇသႃႇ လိၵ်ႈလၢႆး သႃႇသၼႃႇ လႄႈ လွင်ႈၽွမ်ႉႁူမ်ႈ လၵ်းၼမ်းႁူဝ်ၶေႃႈလူး။ ၸိူင်ႉၸိူဝ်းၼႆႉ ပိူၼ်ႈမိူၼ်ၼင်ႇ လွင်ႈၽွမ်ႉႁူမ်ႈၼႂ်းၸိူဝ်ႉၸၢတ်ႈၼႆႉ ၶဝ်ၵေႃႈဢမ်ႇဢဝ်လူး၊ ပလွင်ၵေႃႈဢမ်ႇဢဝ်၊ တဢၢင်းၵေႃႈဢမ်ႇဢဝ်၊ ၵူဝ်းၵၢင်ႉၵေႃႈဢမ်ႇဢဝ်၊ ဝႃႉၵေႃႈဢမ်ႇဢဝ်၊ မိူင်းလႃးၵေႃႈဢမ်ႇဢဝ်လူး ပီႈၼွင်ႉဢိူၺ်း၊ ဝၢၼ်ႈႁႆးၵေႃႈဢမ်ႇဢဝ်လူး။ ပေႃးလွင်ႈၽွမ်ႉႁူမ်ႈၼႂ်းၸိူဝ်ႉၸၢတ်ႈ ပေႃးလွင်ႈၽွမ်ႉႁူမ်ႈၼႂ်းမိူင်းတႆးႁဝ်းတင်းသဵင်ႈၼၼ်ႉၼႆ ၶဝ်ဢမ်ႇဢဝ်လူး။ ၶဝ်ၶႂ်ႈလႆႈလွင်ႈၽွမ်ႉႁူမ်ႈလႄႈ ႁဵတ်းၵႂႃႇႁင်းၽႂ်မၼ်းၼႆ ယူႇပွတ်းၽႂ်ပွတ်းမၼ်း တွၼ်ႈၽႂ်တွၼ်ႈမၼ်းၼၼ်ႉၵူၺ်း။ ဢၼ်တီႈၶဝ်ၶႂ်ႈလႆႈၼၼ်ႉ ၶဝ်ၶႂ်ႈႁဵတ်းၸိူင်ႉၼၼ်လူး ပီႈၼွင်ႉၶႃႈ။ ပေႃးပဵၼ်ၸိူင်ႉၼၼ် ပီႈၼွင်ႉၵူၼ်းမိူင်းတႆးၵေႃႈ ၶဝ်ဝႃႈ ႁဝ်းၶႃႈပူၼ်ႉမၢၼ်ႈႁႃႉ၊ ၵမ်းၼႆႉ ႁဝ်းၶႃႈမီးၵႂၢမ်းထၢမ်ၶိုၼ်း။ ပေႃးပဵၼ်ၸိူင်ႉၼၼ် ႁဝ်းၶႃႈပူၼ်ႉမၢၼ်ႈႁႃႉ၊ ဢမ်ႇပူၼ်ႉမၢၼ်ႈၶႃႈ ၼႃႇ။ မၢၼ်ႈလီၸႂ်ႁႃႉ၊ ၼိုင်ႈၶႅၼ်းလီၸႂ်ၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈမၢၼ်ႈႁူႉဝႃႈ မၼ်းပဵၼ်ၸိူင်ႉၼၼ် ႁႂ်ႈပဵၼ်ၸိူင်ႉၼၼ် ႁူႉမၢၼ်ႈႁႂ်ႈပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈသိုၵ်းၸၢဝ်းၶိူဝ်း ၶဝ်လႆႈပဵၼ်ၸိူင်ႉၼၼ်တႄႉ ပီႈၼွင်ႉၶႃႈ။ ၵွပ်ႈပိူဝ်ႈမၼ်းဢိင်လူၺ်ႈ ပၵ်းပိူင် 2008 ဝႃႈ မီးသုၼ်ႇလႆႈသုၼ်ႇပဵၼ် ႁင်းၽႂ်မၼ်း၊ ပဢူဝ်းၵေႃႈ လႆႈမီးသုၼ်ႇပဢူဝ်း၊ ပလွင် တဢၢင်းၵေႃႈ လႆႈမီးသုၼ်ႇတဢၢင်း၊ ၵူဝ်းၵၢင်ႉ လႆႈမီးသုၼ်ႇၵူဝ်းၵၢင်ႉ၊ ၶၢင်ၵေႃႈ လႆႈမီးသုၼ်ႇၶၢင်ထႅင်ႈ ယူႇၼႂ်းမိူင်းတႆးႁဝ်းထႅင်ႈ။ ၼႆႉၼႃႇ ပီႈၼွင်ႉႁဝ်းၶႃႈ၊ ဝႃႉၵေႃႈ လႆႈမီးသုၼ်ႇဝႃႉႁင်းၶေႃ၊ ႁဝ်းမႃးမိူင်းလႃး မၼ်းတေမီးမိူင်းလႃးႁင်းၶေႃထႅင်ႈ။ ဝၢၼ်ႈႁႆး မၼ်းတေလႆႈမီးဝၢၼ်ႈႁႆးႁင်းၶေႃထႅင်ႈ၊ သုၼ်ဝၢၼ်ႈႁႆးထႅင်ႈ။ ၼႂ်းၸိူဝ်ႉၸၢတ်ႈႁဝ်းၶႃႈ ၼႂ်းသၢမ်သီႇၸုမ်းၼႆႉ မၢၼ်ႈမႃးၶႂၢႆးပဵၼ်ပဵၼ်ထႅင်ႈ ႁဝ်းလူးၼႃႇ ပီႈၼွင်ႉႁဝ်း။ ပျီႇတုၸိတ်ႉၵေႃႈ မၼ်းတေမီးႁင်းၶေႃထႅင်ႈ ပီႈၼွင်ႉႁဝ်း ဝူၼ်ႉလီလူးၼႃႇ ပီႈၼွင်ႉမိူင်းတႆးႁဝ်း။ ၵွပ်ႈပိူဝ်ႈၼၼ်ၼႆ RCSS ၶွင်ႇသီႇၶိုၼ်းၸိုင်ႈတႆးၼႆႉ ဢမ်ႇၸႂ်ႈဝႃႈ ဢမ်ႇၵုၺ်ႇလွင်ႈၽွမ်ႉႁူမ်ႈၼႂ်းၸိူဝ်ႉၸၢတ်ႈ၊ မၼ်းမီးၶေႃႈမၼ်းယူႇ။ ႁဝ်းတေလႆႈၽွမ်ႉႁူမ်ႈၵၼ်ၼႂ်းၸိူဝ်ႉၸၢတ်ႈလႄႈ လိုပ်ႈပိုတ်းတိုၵ်းယိုဝ်း ယၢၼ်ႇသူႇၽူႈၶဵၼ်ႁဝ်း ဢၼ်ပဵၼ်မၢၼ်ႈၼၼ်ႉၼႆ RCSS ၶွင်ႇသီႇၶိုၼ်းၸိုင်ႈတႆး။ ပေႃးပဵၼ်ၸိူင်ႉၼၼ်ၼႆ ၶဝ်သမ်ႉၽွမ်ႉ ၶဝ်သမ်ႉလႆႈၸႂ်လူး ပီႈၼွင်ႉႁႃႉ။ ႁဝ်းတေလႆႈပဵၼ်မိူင်းဝႃႉ ႁဝ်းတေလႆႈမိူင်းပလွင် ႁဝ်းတေလႆႈမိူင်းပဢူဝ်း ႁဝ်းတေလႆႈမိူင်းၵူဝ်းၵၢင်ႉ ၼႆႉၼႃႇ ပီႈၼွင်ႉၶႃႈ။ ပေႃးပဵၼ်ၸိူင်ႉၼၼ်ၼႆ မၼ်းမႅၼ်ႈၼေႃႈ လိၵ်ႈႁူမ်ႈမၢႆပၢင်လူင်ႁဝ်းၶႃႈလူး၊ လိၵ်ႈႁူမ်ႈမၢႆပၢင်လူင် တီႈႁဝ်းတူၵ်းလူင်းၵၼ် ဢၼ်ၵမ်ႇၽႃႇၵေႃႈႁူႉ ၼၼ်ႉမၼ်းပွင်ႇဝႃႈ မိူင်းၼိုင်ႈလုၵ်ႈၼၼ်ႉ ၸိူင်ႉၼႆ ပီႈၼွင်ႉႁဝ်းၶႃႈ။ ၵူႈၸၢဝ်းၶိူဝ်း ဢၼ်ယူႇၼႂ်းမိူင်းတႆးႁဝ်းၼႆႉ လႆႈၽွမ်ႉႁူမ်ႈၵၼ်သေလႄႈ တႃႇတေဢဝ်ၶိုၼ်းတီႈ ၶူးၵူၼ်းဝူၼ်ႉၶိုၼ်း ၸႃႇၶျုပ်ႈပၢင်လူင်ဝႃႈ ႁဝ်းမီးသုၼ်ႇလႆႈသုၼ်ႇပဵၼ် ယူႇသဝ်းႁင်းၶေႃႁဝ်း ၼႆ ပဵၼ်ၸိူင်ႉၼႆ ပီႈၼွင်ႉၶႃႈ။ ဢၼ်ၼႂ်းၸႃႇၶျုပ်ႈပၢင်လူင် မၼ်းဝႃႈလူး ပလွင်တေလႆႈမီးမိူင်းပလွင်ႁင်းၶေႃၵူၺ်း ပေႃးထိုင် 10 ပီမႃး၊ ပဢူဝ်းတေလႆႈမီးမိူင်းႁင်းၶေႃၵူၺ်း ပေႃးထိုင် 10 ပီမႃး၊ ဝႃႉတေလႆႈမီးမိူင်းဝႃႉၵူၺ်း ပေႃးထိုင် 10 ပီမႃး၊ ၵူဝ်းၵၢင်ႉတေလႆႈမီးမိူင်းႁင်းၶေႃၵူၺ်း ပေႃးထိုင် 10 ပီမႃးၼႆ မၼ်းမီးလူး ၼႂ်းၸႃႇၶျုပ်ႈပၢင်လူင် ပီႈၼွင်ႉႁဝ်းၶႃႈ။ ယႃႇပေဝႃႈ ၼႂ်းၸႃႇၶျုပ်ႈပၢင်လူင်ၵေႃႈမီး။ ဢၼ်ၼႂ်းတႆးႁဝ်းၶႃႈၼႆႉ တႆးႁဝ်းၶႃႈၼႆႉ မၼ်းပွင်ႇဝႃႈ ၵူႈၸၢဝ်းၶိူဝ်း ဢၼ်ယူႇၼႂ်းၽႅၼ်ႇလိၼ်တႆးႁဝ်း ဢမ်ႇၼၼ် မီး 25 ၸၢဝ်းၶိူဝ်းႁိုဝ် ဢၼ်ပၵ်းယူႇၼႂ်း သျၢၼ်းသတဵတ်ႉ 62,500 လၵ်းမႆႇၼႆႉ ႁဝ်းလႆႈၽွမ်ႉႁူမ်ႈၵၼ်သေ ႁဵတ်းဢဝ်ၼႆ တီႈတႄႉတႄႉၼႆႉ မၼ်းသဵၼ်ႈတၢင်းပႃႇတီႇ သဵၼ်ႈတၢင်းၶွင်ႇသီႇဢဝ်ၶိုၼ်းၸိုင်ႈတႆးတႄႉ ပဵၼ်ၸိူင်ႉၼၼ် လွင်ႈၽွမ်ႉႁူမ်ႈၼႂ်းၸိူဝ်ႉၸၢတ်ႈ ဢၼ်ဝႃႈၼၼ်ႉ ပီႈၼွင်ႉႁဝ်း မၼ်းပိူင်ႈၵၼ်။ ပေႃးပဵၼ်ၸိူင်ႉၼၼ်ၼႆ သိုၵ်းၸိူဝ်းၼႆႉ ၶဝ်သမ်ႉၶႂ်ႈမႃးလူး ပီႈၼွင်ႉၶဝ်၊ ၶဝ်တေၶႂ်ႈႁူမ်ႈလႃႇ၊ ၶဝ်ၼႆႉသၢၼ်ၶတ်း RCSS ၵွပ်ႈပိူဝ်ႈသင်ဢႃႈ၊ RCSS ၵွပ်ႈပိူဝ်ႈ RCSS ဢၢၼ်းဢဝ်ၶိုၼ်းမိူင်းတႆး ဢၢၼ်းဢဝ်ၶိုၼ်းသုၼ်ႇလႆႈသုၼ်ႇပဵၼ် လူင်ပွင်ၸိုင်ႈမိူင်းတႆးႁဝ်းၶိုၼ်းလူး ပီႈၼွင်ႉၶႃႈ။ ၵႃႈၼႆႉ သိုၵ်းၸၢဝ်းၶိူဝ်း ဢၢၼ်းဢဝ်ၼႃႈတီႈၵုမ်းၵမ်ပႆႇၽႅၼ်မၼ်းလႄႈ ပီႇၼေႇထႅင်ႈ မိူၼ်ၼင်ႇဝႃႉၶဝ် ယူႇယူႇယွၼ်း ယူႇယူႇယွၼ်းဝႃႈ ယွၼ်းႁႂ်ႈပဵၼ်ၸိုင်ႈမိူင်းဝႃႉ ႁႂ်ႈပဵၼ်ၸိုင်ႈမိူင်းဝႃႉၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ပေႃးၶဝ်မႃးႁူမ်ႈၵၼ်တင်းတႆးႁဝ်း ႁႂ်ႈႁဵတ်းယိုဝ်းမၢၼ်ႈ တေႁႂ်ႈလႆႈပဵၼ်ၸိုင်ႈမိူင်းဝႃႉ ပီႈၼွင်ႉႁဝ်းဝူၼ်ႉလီလူး။ ၵႃႈၼႆႉ မိူၼ်ၼင်ႇဝႃႉၼႆႉၵေႃႈ ႁႅင်းယႂ်ႇလူး ႁႅင်းယႂ်ႇ ဢဵၼ်ယႂ်ႇ မႃးႁႅင်းငိုၼ်း ႁႅင်းသင်သင်ၵေႃႈ တႃႇတေမႃးႁူမ်ႈတႆး ပိူၼ်ႈတေႁႂ်ႈမႃး ပီႈၼွင်ႉႁဝ်းၶႃႈ။ မီးတႄႉတေမႃးၽဵဝ်ႈမူၺ်ႉတႆးႁဝ်းဢေႃႈ။ မၼ်းၼႆႉၼၼ်ႉ ထႆးဝႃႈႁႂ်ႈၶၢႆႉပၼ်ဢိတ်း ၸမ်လႅၼ်လိၼ်ၼၼ်ႉ ၶဝ်ဝႃႈ ဢမ်ႇၸႂ်ႈၼႃႈတီႈ ၼႂ်းမိူင်းထႆးလူး လႅၼ်လိၼ်မၢၼ်ႈလူး၊ မၢၼ်ႈၵေႃႈသမ်ႉလႆႈဢုပ်ႉပိူင်ႇၽွင်းငမ်းလူး၊ မၼ်းပဵၼ်ၼႃႈလိၼ်ဝႃႉႁဝ်းလူး၊ ၼႃႈလိၼ်ဢုပ်ႉပိူင်ႇၽွင်းငမ်းဝႃႉႁဝ်းလူး၊ ႁဝ်းဢမ်ႇၶၢႆႉလႆႈ ႁဝ်းဢမ်ႇသုတ်ႈလႆႈ ၼႆ ဢမ်ႇၸႂ်ႈၼႆ ပီႈၼွင်ႉႁဝ်းၶႃႈ။ ဝႃႉၶဝ်ဝႃႈတူၺ်းလႄႈ ပီႈၼွင်ႉႁဝ်းၶႃႈ၊ မၢၼ်ႈၵေႃႈဢမ်ႇဢုပ်ႉပိူင်ႇႁဝ်းလူး၊ မၢၼ်ႈၵေႃႈဢမ်ႇလႆႈၶဝ်ႈမႃးၵုမ်းၵမ်လူး၊ ၼႃႈလိၼ်ၸိူဝ်းၼႆႉ မၼ်းပဵၼ်ၼႃႈလိၼ်ၵုမ်းၵမ်ဝႃႉႁဝ်းလူး၊ ႁဝ်းဢမ်ႇသုတ်ႈ ႁဝ်းဢမ်ႇလႆႈ ႁဝ်းဢမ်ႇလႆႈၶဝ်ႈၼႂ်းမိူင်းထႆးလူး၊ ၼိဝ်ႉၵေႃႈႁဝ်းဢမ်ႇထွႆ။ ပဵၼ်ႁိုဝ် ပီႈၼွင်ႉႁဝ်းၶႃႈ၊ တွင်းဢဝ်ၶေႃႈၵႂၢမ်းၼႆႉလႄႈ ၼိဝ်ႉပိူၼ်ႈၵေႃႈဢမ်ႇထွႆပၼ်၊ တိုၼ်းဢၢၼ်းထွႆပၼ်ၼႆ ဢမ်ႇၸႂ်ႈၼႆ ပီႈၼွင်ႉၶႃႈ။ တႆးႁဝ်းၶဝ်ဝႃႈၸိူင်ႉႁိုဝ်၊ ဢၼ်ဝႃႉၶဝ်မႃးပွတ်းၸၢၼ်းၼႆႉ ႁဝ်းဢမ်ႇတေဝႃႈႁိုဝ်ပိူၼ်ႈၼၼ်ႉ၊ ၶဝ်မီးသုၼ်ႇလႆႈသုၼ်ႇပဵၼ်မႃးဢဝ်ၼႆ ပိူၼ်ႈၼၼ်ႉ ပီႈၼွင်ႉၶႃႈ။ ဢၼ်ဝႃႉမႃးဢဝ်ပွတ်းႁွင်ႇမိူဝ်ႈလဵဝ်ၼႆႉ ၶဝ်မီးသုၼ်ႇလႆႈသုၼ်ႇပဵၼ်မႃးဢဝ်ၼႆ ပီႈၼွင်ႉႁဝ်းဝူၼ်ႉလီလူး။ ၼႆႉ တႅၼ်းတီႈဝႃႈ ၼႃႈတီႈၵုမ်းၵမ်ၶွင်မၢၼ်ႈၵေႃႈ တႅပ်းတတ်းတၼ်းမၢတ်ႈပၼ်ၼႃႇဝႃႈ ၼႃႈတီႈၵုမ်းၵမ်ဝႃႉ သမ်ႉပူၼ်ႉပႅၼ်မႃးၶဝ်ႈမႃး ႁႂ်ႈၵူၼ်းမိူင်းတႆးႁၢမ်ႈႁပ်ႉ သိုၵ်းၶဵဝ်ႁပ်ႉဢဝ် သိုၵ်းၶူဝ်းၶဵဝ်ႁပ်ႉဢဝ်ယူႇ။ ဝူၼ်ႉလီလီလူး ပီႈၼွင်ႉႁဝ်းၶႃႈ၊ ဝူၼ်ႉလီလီၶႃႈလူး။ ဝႃႈလႃႈၵေႃႈ ဝႃႉၼၼ်ႉ တေဢွၼ်ဢဝ်သိုၵ်းၶူဝ်းၶဵဝ်ၼၼ်ႉ လိုပ်ႈပိုတ်းယိုဝ်းမၢၼ်ႈ ႁႂ်ႈပေႃးလႆႈမႃးလွင်ႈထၢင်ႇႁၢင်ႈလႄႈ ၸိုင်ႈမိူင်းတႆးႁဝ်းၶႃႈႁႃႉ။ ပဵၼ်ၵႂၢမ်းလႆႈ ပဵၼ်ၵႂၢမ်းလႆႈ ပီႈၼွင်ႉႁဝ်းၶႃႈ။ တူၺ်းတီႈမၢၼ်ႈပဵၼ်ပီႈ ဝႃႉပဵၼ်ပီႈယႂ်ႇၶွင်ၼႂ်းၸဵတ်းၸုမ်းၼၼ်ႉ သမ်ႉၵိၼ်သုၵ်းၵိၼ်လိပ်းပၼ်တင်းမၢၼ်ႈ၊ ႁဝ်းသမ်ႉပဵၼ်လုၵ်ႈၼွင်ႉဝႃႉ ႁဝ်းမႃးတေယိုဝ်းမၢၼ်ႈ မၼ်းတေႁိုဝ်ပဵၼ်လႆႈ ပီႈၼွင်ႉၶႃႈ။ တေလမ်းပိုတ်းယိုဝ်းမၢၼ်ႈ တေႁိုဝ်ပဵၼ်လႆႈလႃႇ။ မၼ်းၵေႃႈ ၵႃႈလႆႈပဵၼ်လုၵ်ႈလဵင်ႉလုၵ်ႈလွၼ်ႉပိူၼ်ႈၸွမ်းၵူၼ်ႈ ပႃးထူင်ငိုၼ်းၵေႃႈ ပႃးထူင်ၸွမ်းၵူၼ်ႈၸွမ်းလင်ဢၼ်ပိူၼ်ႈၼၼ်ႉၵူၺ်း ပီႈၼွင်ႉႁဝ်း မိူၼ်ၼင်ႇၶူဝ်းၶဵဝ်ၼၼ်ႉၼႆၼႃႇ။ ဝူၼ်ႉတူၺ်းၼႆ ပီႈၼွင်ႉႁဝ်းၶႃႈ၊ ဢၼႃႇၵၢတ်ႈတၢင်းၼႃႈတႆးႁဝ်းၶႃႈၼႆႉ ၸူမ်ၸိၵ်းၵူၺ်း ပဵၼ်ၸိူင်ႉၼႆ ႁဝ်းဝူၼ်ႉတူၺ်းလီလီ။ တႆးႁဝ်းၶႃႈၼႆႉ ၸူမ်ၸိၵ်းၶႃႈ။ ၶႃႈၸင်ႇဝႃႈ ပေႃးၼိုင်ႈၵႂႃႇၼိုင်ႈတၢင်းၼိုင်ႈတၼ် ၼိုင်ႈၵႂႃႇၼိုင်ႈတၢင်းၼိုင်ႈတၼ် မိူၼ်ၼင်ႇၶူဝ်းၶဵဝ် ၼိုင်ႈၵႂႃႇတၢင်းၼိုင်ႈတၼ် ၼိုင်ႈၵႂႃႇတၢင်းၼိုင်ႈတၼ် ၶဝ်ၶႃႈဝႃႈလူး။ တၢင်းတၼ်ၼႆႉလႃႇ ပေႃးပလွင်ၶဝ်လႆႈၼႃႈတီႈၵုမ်းၵမ်လီငၢမ်းယဝ်ႉၼႆ ၶူဝ်းၶဵဝ်ၵႂၢမ်းယဝ်ႉ မႂ်းယႃႇမႃးလႄႈ ၼႂ်းၼႃႈတီႈၵုမ်းၵမ်ပလွင်တဢၢင်းႁဝ်း ပေႃးမႂ်းၶႂ်ႈမႃး ယွၼ်းဢဝ်ၶႂၢင်ႉမႃးလႄႈ။ ဢမ်ႇၸႂ်ႈၼႆ ပီႈၼွင်ႉႁဝ်းၶႃႈ။ ၼၼ်ႉၼႃႇ တၢင်းတၼ်လူး၊ ၵႂႃႇလႂ်ၵေႃႈတၼ် ၵႂႃႇလႂ်ၵေႃႈတၼ် ပီႈၼွင်ႉႁဝ်းဝူၼ်ႉလႆႈလူး။ ၼႆႉၼႃႇ မၼ်းတေၵႂႃႇတၢင်းၼႃႈလႆႈၶႃႈၼႆႉ။ ၵမ်းၼႆႉ ၶႃႈမႅၼ်ႈတၢင်းၽႂ်ၵၼ်ၼႃႇ။ ပေႃးသူမႃးႁဝ်းယိုဝ်း ပေႃးယိုဝ်းၵၼ်ၼႃႇ မႅၼ်ႈတၢင်းၽႂ် မႅၼ်ႈတၢင်းမၢၼ်ႈၼႆႉၼႃႇ။ ႁဵတ်းႁႂ်ႈႁဝ်းႁႃးပီႈၼွင်ႉယိုဝ်းၵၼ်ထႅင်ႈ ထႅင်ႈလၢႆပၢၵ်ႇပီ ပီႈၼွင်ႉၵၼ်ၼႃႇ။ မၢၼ်ႈတေဢုပ်ႉပိူင်ႇႁဝ်းၶႃႈၵႂႃႇထႅင်ႈ လၢႆပၢၵ်ႇပီ။ ၵူၼ်းၸၢဝ်းၶိူဝ်းၵေႃႈ ထႅင်ႈတၢႆထႅင်ႈ။ ပေႃးတႆးတေႃႇတႆးယိုဝ်းၵေႃႈ ၵူၼ်းမိူင်းႁဝ်းၵေႃႈတၢႆထႅင်ႈ၊ တႆးႁဝ်းၵေႃႈတၢႆထႅင်ႈ။ ပေႃးတႆးၵႂႃႇယိုဝ်း ပလွင် ပလွင်မႃးယိုဝ်းတႆး ၵူၼ်းမိူင်းတႆးႁဝ်းၵေႃႈတၢႆထႅင်ႈ ပီႈၼွင်ႉၵၼ်ၼႃႇ။ တၢႆၼၼ်ႉတိၵ်းတိၵ်းၶႃႈ ပီႈၼွင်ႉၵၼ်ၼႃႇ။ တၢႆထႅင်ႈ တၢႆထႅင်ႈ တီႈၵေႃႈဝႃႈ ပီႈၼွင်ႉႁဝ်းၶႃႈ။ ၼႆႉၼႃႇ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တင်းသဵင်ႈ ၵဝ်ၶႃႈတေမႃးသပ်းလႅင်းၼႄ ပီႈၼွင်ႉႁဝ်းဝႃႈ လွင်ႈၽွမ်ႉႁူမ်ႈ RCSS ၼႆႉ ဢမ်ႇၸႂ်ႈဝႃႈ RCSS မိူၵ်ႈလိူင်ႇၼႃႇ တိုဝ်ႉတၼ်းၼမ် ၶႂ်ႈၽွမ်ႉႁူမ်ႈပိူၼ်ႈ ဢမ်ႇၸႂ်ႈၶႃႈ။ ၽုၺ်ႇၽၵ်းတူဝႆႉမူတ်း လွင်ႈၽွမ်ႉႁူမ်ႈၼႂ်းၸိူဝ်ႉၸၢတ်ႈၼႆႉ ၵမ်းလဵဝ် ပီႈၼွင်ႉႁဝ်းၼႃႇ။ ဢမ်ႇၸႂ်ႈလွင်ႈၽွမ်ႉႁူမ်ႈ ပဵၼ်ၸုမ်းပႆႇၸုမ်းမၼ်း ဢဝ်ၸိုဝ်ႈတၢင်တူဝ်ၸုမ်းႁႂ်ႈယူႇဝႆႉၼၼ်ႉၼႆႉ ႁဵတ်းၵိၼ်ၵႂႃႇႁႂ်ႈၼၼ်ႉ မၼ်းၸႂ်ႈလူး ပီႈၼွင်ႉၶႃႈ။ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈၼႆႉ ၵူၼ်းၼႂ်းၸၢတ်ႈ ၼႂ်းၸိူဝ်ႉၼႂ်းၶိူဝ်းတင်းမူတ်း မိူၼ်ၼင်ႇမိူင်းထႆးၼႆႉၼႃႇ လွင်ႈၽွမ်ႉႁူမ်ႈၼႂ်းၸိူဝ်ႉၸၢတ်ႈ ၼႂ်းမိူင်းထႆး ပီႈၼွင်ႉ ความสามัคคีในชาติၼႆႉ ပိူၼ်ႈၼိုင်ႈဝႃႈလူး ဢမ်ႇၸႂ်ႈလွင်ႈၽွမ်ႉႁူမ်ႈၵူၼ်းၽၢၵ်ႈတႂ်ႈ လွင်ႈၽွမ်ႉႁူမ်ႈၵူၼ်းၽၢၵ်ႈၼိူဝ် ႁဝ်းလႄႈၽၢၵ်ႈၼိူဝ် ႁဝ်းလႄႈမိူင်းၽၢၵ်ႈၼိူဝ်ႁဝ်း မိူင်းယူၼ်းႁဝ်း ၽၢၵ်ႈဢီႇသၢၼ် ႁဝ်းလႄႈမိူင်းၽၢၵ်ႈဢီႇသၢၼ်ႁဝ်း ၼၼ်ႉဢမ်ႇၸႂ်ႈလူး ပိူၼ်ႈႁွင်ႉမိူင်းထႆးၵူၺ်းလူး ပီႈၼွင်ႉႁဝ်းၶႃႈ။ ၼႂ်းတၼ်းတႆးႁဝ်း ႁဵတ်းမိူဝ်ႈလဵဝ်ၼၼ်ႉ ဢမ်ႇၸႂ်ႈလူး ႁဝ်းလူဝ်ႇ ဢၼ်သိုၵ်းၸၢဝ်းၶိူဝ်း ၵူၼ်းၸၢဝ်းၶိူဝ်း ႁဵတ်းၼႂ်းမိူင်းတႆးႁဝ်းၼႆႉ ဢမ်ႇၸႂ်ႈလူး။ ႁဝ်းလူဝ်ႇလႄႈ မိူင်းပလွင်ႁဝ်း ပလွင်ပီႇၼေႇႁဝ်း ပလွင်ၵူဝ်ႇပႅင်ႇဢုပ်ႉၶျူၵ်ႉ ပလွင်တေႇတႃႉ ဝႃႉပီႇၼေႇ ဝႃႉပီႇၼေႇ ဝႃႉပီႇၼေႇဢုပ်ႉၶျူၵ်ႉ ၼႆႉၼႃႇ ပီႈၼွင်ႉႁဝ်းၶႃႈ မၼ်းပိူင်ႈၵၼ်လူး ပီႈၼွင်ႉႁဝ်း ဝူၼ်ႉလီလူး။ ပေႃးပဵၼ်ၸိူင်ႉၼၼ် ပီႈၼွင်ႉၵူၼ်းမိူင်းတႆးၵဝ်ၶႃႈ တင်းသဵင်ႈ သဵၼ်ႈတၢင်းဢၼ်ဝႃႈ ၶဝ်ၽွမ်ႉႁူမ်ႈၼၼ်ႉ ႁဝ်းၸိၼ်းၸူမ်း၊ ၶဝ်ၽွမ်ႉႁူမ်ႈၵေႃႈ ၶဝ်ၽွမ်ႉႁူမ်ႈၵၼ်ႁဵတ်းဢီႈသင်၊ သိုၵ်းၸဵတ်းၸုမ်းပွတ်းႁွင်ႇၼႃႇ ၶဝ်ၽွမ်ႉႁူမ်ႈၵၼ်ယဝ်ႉ ၶဝ်ၽွမ်ႉႁူမ်ႈၵၼ်ႁဵတ်းဢီႈသင်။ ဢၼ်ၽွမ်ႉႁူမ်ႈႁဵတ်းမိူဝ်ႈလဵဝ်ၼႆႉ မႃးတႅပ်းမႆႉတႅပ်းတွၵ်ႇ ၼႂ်းမိူင်းတႆးႁဝ်းၼႆႉ တီႈလူး ပီႈၼွင်ႉ ဝူၼ်ႉလီလူး။ ၼႆႉၼႃႇ ဢၼ်ၶူဝ်းၶဵဝ်ပႃးဝႃႉ မႃးတႅပ်းမႆႉတႅပ်းတွၵ်ႇ မိူဝ်ႈလဵဝ်ၼႆႉ ပီႈၼွင်ႉၶႃႈၼႃႇ။ ပႃးဝႃႉၵေႃႈ ၸႅတ်ႈတိင်ႇမိူဝ်းတိင်ႇ ၸႅတ်ႈၵူၼ်းဝၢၼ်ႈတိင်ႇ ႁၢမ်းတိင်ႇဝၢၼ်ႈတိင်ႇ ထၢင်ႇဝႃႈၶၢင်ႈႁိုၼ်း ထဝ်ႈဢႃႈထဝ်ႈႁိုၼ်း။ ၵမ်းၼႆႉ ဢမ်ႇႁူႉၸိုၵ်းၸုမ်းလႂ် ၵူၼ်းမိူင်းလႂ် ၸုမ်းလႂ် မူႇလႂ် ပီႈၼွင်ႉႁဝ်းၶႃႈ ဢၼ်ပိူၼ်ႈၸၢၼ်ပိူၼ်ႈၸင်းႁဝ်းၼၼ်ႉ ပိူၼ်ႈၵေႃႈဝၢင်းမၢၵ်ႇၵၢင်မၢၵ်ႇ သမ်ႉမႃးၼႄသႂ်ႇၸုမ်း RCSS တီႈၼႆႈတိၵ်းတိၵ်းၼၼ်ႉ ပီႈၼွင်ႉၶဝ်ၶႃႈဝႃႈ ထူၺ်ႈၸႂ်ၶိုၼ်ႈၵေႃႈ RCSS ထူၺ်ႈၸႂ်လူင်းၵေႃႈ RCSS ႁၢႆၸႂ်ၵေႃႈ ႁၢႆၸႂ်ၶဝ်ႈၵေႃႈ RCSS ႁၢႆၸႂ်ဢွၵ်ႇ RCSS မၼ်းၵေႃႈၵဵဝ်ႇၵေႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တူင်ႇဝၼ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၼၼ်ၼႆႉ ၵဝ်ၶႃႈၸင်ႇမႃးသပ်းလႅင်းၼႄ ပီႈၼွင်ႉႁဝ်းၶႃႈ မီးမၢင်ၵေႃႉ ဢွၵ်ႇမႃးလၢတ်ႈ မိူၼ်ၼင်ႇဢၢႆႈတႆးဢွၼ်ႇ ၸိူင်ႉၼၼ်ၼႃႇ RCSS မၼ်းၽႂ်ၽွမ်ႉႁူမ်ႈမၼ်းဢူင်ႇၼႆႉ ၶဝ်ၶႃႈထၢမ်ၵမ်းၼႆႉ ၵဝ်ၶႃႈမႃးထၢမ်ၶိုၼ်း မၼ်းၽွမ်ႉႁူမ်ႈၵၼ်ၼႆႉ မႂ်းမႃးၽွမ်ႉႁူမ်ႈၵၼ်ၼႆႉ ၸဵတ်းၸုမ်း မႂ်းယိုဝ်းၽႂ်လၢႆလၢႆ မႂ်းမႃးယိုဝ်း RCSS လူး ပီႈၼွင်ႉႁဝ်းၶႃႈ ဢၼ်ထၢမ်ၵူၼ်းမိူင်းႁဝ်းယင်းဢႃႈ ၵူၼ်းမိူင်းႁဝ်းၵေႃႈဢမ်ႇထၢမ်လူး ထၢမ် ယႃႇပေထၢမ်ၵူၼ်းမိူင်းႁဝ်း ပီႈၼွင်ႉႁဝ်း ၸင်ႇတဵၵ်းတဵင်ၵူၼ်းမိူင်းႁဝ်း ၵူၼ်းမိူင်းႁဝ်းသမ်ႉဢမ်ႇႁတ်းလၢတ်ႈ။ သမ်ႉထႅင်ႈလွင်ႈၼိုင်ႈဝႃႈ ဢၼ်မတ်ႉၵူၼ်းမိူင်းၵႂႃႇ 35 ၵေႃႉ ဢၼ်ၵႂႃႇပေႃႉထုပ်ႉၼၼ်ႉၼႆႉ ဢဝ်ထၢတ်ႈပုင်ႇမၼ်းမႃးလႄႈ မႂ်းဢမ်ႇတၼ်းငိူဝ်ႈၵေႃႈမႂ်းငိူဝ်ႈ ထၢတ်ႈပုင်ႇဢၼ်ထၢႆႇႁုပ်ႈၶိုၼ်ႈမႃးၸိူဝ်းၼၼ်ႉ မၼ်းယူႇၼႂ်းတပ်ႉသိုၵ်းလႆႈၶိုၼ်ႈမႃး မၼ်းယူႇၼႂ်းသိုၵ်းႁႂ်ႈလႆႈထၢႆႇၶိုၼ်ႈမႃးၼိူဝ်ဢွၼ်ႇလၢႆးလၢႆလၢႆ ပီႈၼွင်ႉႁဝ်းၶႃႈၼႃႇ။ ၵူၼ်းဝၢၼ်ႈႁဝ်းတေၵႂႃႇထၢႆႇ ၵူၼ်းဝၢၼ်ႈႁဝ်းၼႆႉ မၼ်းတေၵႂႃႇထၢႆႇ ၶူဝ်းၶဵဝ်ၸႅတ်ႈပေႃႉ မတ်ႉ ၵူၼ်းဝၢၼ်ႈၵူၼ်းမိူင်းၵႂႃႇၼႆႉ ယႃႇဝႃႈငဝ်ႈမိူဝ်းယဝ်ႉ ယူႇလႄႈ ပေႃးထွင်ႇ ပေႃးၸၢၼ်းၼႆႉ မိူဝ်းယဝ်ႉၼႆၼၼ်ႉၵူၺ်း ပၢႆႇမႃး မတ်ႉၶိုၼ်းထႅင်ႈ ပီႈၼွင်ႉႁဝ်း ဝၼ်းၼႆႉလူး။ ပေႃးဝႃႈၸႅတ်ႈႁႂ်ႈပေႃႉႁႂ်ႈၼႆတႄႉ ၵူၼ်းဝၢၼ်ႈတေၵႂႃႇထၢႆႇႁႂ်ႈၼၼ်ႉ တီႈႁိုဝ်လႆႈ ပီႈၼွင်ႉၶႃႈ။ ၵลับแล้วครับนายช่าง กลับแล้วครับ ครับ ၵေႃႈ တၢၼ်ႇပီႈၼွင်ႉႁဝ်း ဝၼ်းၼႆႉလူး မိူၼ်ဢၢႆႈတႆးဢွၼ်ႇမၼ်းဝႃႈ ဢဝ်ထၢတ်ႈပုင်ႇမၼ်းမႃးလႄႈ ဢဝ်ထၢတ်ႈပုင်ႇမၼ်းမႃးလႄႈ မၼ်းပေႃႉၸိူင်ႉႁိုဝ် မိူၼ်ၼင်ႇယၢင်ႈၾႆး ယၢင်ႈၾႆးၼၼ်ႉ မၼ်းဢမ်ႇၸႂ်ႈၵူၼ်းမိူင်းၵူၺ်းၼၼ်ႉ မၼ်းပဵၼ်ၵူၼ်းသိုၵ်း ဢၼ်ယူႇၼႂ်းၼၼ်ႉ ႁႂ်ႈလႆႈထၢႆႇႁုပ်ႈလႄႈ ၵေႃႈသူင်ႇပၼ်ပီႈ သူင်ႇပၼ်ၼွင်ႉ ႁႂ်ႈလႆႈဢဝ်ၶိုၼ်ႈဢွၼ်ႇလၢႆး လႄႈ ၶၢဝ်ႇမၼ်းၸင်ႇႁူဝ်မႃး။ ၵမ်းၼႆႉ ၶဝ်တဵၵ်းတဵင်ၵၼ်မႃး ပေႃးၵႂႃႇၸႅတ်ႈၵႂႃႇထၢမ်ၼႆ ၵေႃႉသိုၵ်းၵေႃႉႁၢၼ် တေဢမ်ႇလႆႈဢတ်းဝီႇတီႇဢူဝ်ႇ တေဢမ်ႇလႆႈထၢႆႇၶလိပ်ႉ တေဢမ်ႇလႆႈပေႃႉထၢတ်ႈပုင်ႇ တေဢမ်ႇလႆႈပေႃႉငဝ်းတူင်ႉ ၼႂ်းၸုမ်းၶဝ် တဵၵ်းဢမိင်ႉဝႆႉလီၼႃႇယဝ်ႉ ပီႈၼွင်ႉၶႃႈၼႃႈ။ ပေႃးမၼ်းၸင်ႇမၼ်းတေဢွၵ်ႇမႃး ပီႈၼွင်ႉၶႃႈ မိူၼ်ၼင်ႇယိုဝ်းပူႇႁဵင်တၢႆဢႃႈ ပူႇႁဵင်ၼၼ်ႉၼႃႇ ပူႇႁဵင်သႅင်ၾႃႉၼႃႇ မၼ်းၵႂႃႇယူႇႁႂ်ႈယိုဝ်းတၢႆၼၼ်ႉ ထၢတ်ႈပုင်ႇတီႈမီး မၼ်းမီးၶဝ်ဝႆႉလူး ပီႈၼွင်ႉႁဝ်းၶႃႈ။ မၼ်းပဵၼ်ၶွမ်ႇမိဝ်ႇၼိတ်ႉလူး လဵဝ် ၵူၼ်းမိူင်းၵႂႃႇ မႃးၵမ်ႈႁႃႉလႄႈ ယႃႇၽိုင်ႈပေႃႉ ယႃႇပေၽိုင်ႈပေႃႉၼႃႈ ယႃႇပေၽိုင်ႈပေႃႉ ဢဝ်ၶွၼ်ႉဝႆႉလီလီ ၵဝ်ၶႃႈတေထၢႆႇဝီႇတီႇဢူဝ်ႇ ၵဝ်ၶႃႈတေထၢႆႇၶႅပ်းႁၢင်ႈ ယႃႇၽိုင်ႈပေႃႉၼႃႈ ဢဝ်ပေႃႉလႄႈဝႃႈ ၼိုင်ႈ သွင် သၢမ် ပေႃႉၶႃႈလႄႈ တွႆႇၶႃႈလႄႈ တၢပ်ႇၶႃႈလႄႈ ပိတ်ႉၶႃႈလႄႈ ၵူၼ်းမိူင်းတေလႆႈႁဵတ်းၼႆႁိုဝ် မၼ်းတေလႆႈလႃႇ ပီႈၼွင်ႉႁဝ်းၶႃႈ။ ပေႃးဢမ်ႇယုမ်ႇၵႂႃႇႁၢမ်းတူၺ်းလူး။ ၼႆႉၼႃႇ ဢွၵ်ႇၼွၵ်ႈၵၼ်ၼၼ်ႉဝႃႈ ပီႈၼွင်ႉႁဝ်းၵၼ်ၼႃႇ လၢတ်ႈမႃးၼႆ ဢဝ်ထၢတ်ႈပုင်ႇမၼ်းမႃးလႄႈ ပေႃးမၼ်းမၢၼ်ႇမႅၼ်ႈတႄႉ ပေႃးဝႃႈမတ်ႉၼႆၵေႃႈ ထၢႆႇၶႅပ်းႁၢင်ႈမၼ်းၼၼ်ႉ မတ်ႉတိၼ်မၼ်းမိုၼ်းမႃးလႄႈ ပေႃးဝႃႈပေႃႉၼႆၵေႃႈ ထၢတ်ႈပုင်ႇၼႃႇ ဢဝ်ၵႅမ်ႇမရႃႇ ပေႃႉဝႆႉလႄႈ ထၢႆႇဝီႇတီႇဢူဝ်ႇဝႆႉလႄႈ ထၢႆႇၶလိပ်ႉဝႆႉလႄႈ ဢဝ်သူင်ႇမႃးလႄႈ ပေႃးမၼ်းပေႃႉတႄႉၵေႃႈ သိုၵ်းၶူဝ်းၶဵဝ်မၼ်းငိူဝ်ႈ ထၢမ်တူၺ်း မၼ်းၸႅတ်ႈၵူၼ်းမိူင်းမၼ်းငိူဝ်ႈ မၼ်းတေပွႆႇၵူၼ်းမိူင်း ႁဵတ်းၸိူင်ႉၼၼ် ပီႈၼွင်ႉႁဝ်းဝၼ်းၼႆႉလူး။ ဢၼ်မီးၶၢဝ်ႇဢွၵ်ႇမႃးၸိူင်ႉၼၼ် မၼ်းဢွၵ်ႇမႃးတီႈသိုၵ်းၶူဝ်းၶဵဝ် လႄႈ ပီႈသိုၵ်းဝႃႉ ၵူၼ်းမိူင်းၼၼ်ႉ ဢမ်ႇလႆႈၵႂႃႇထၢႆႇႁုပ်ႈႁၢင်ႈလွၵ်ႇ ပီႈၼွင်ႉဝႃႉ။ ယႃႇပေထၢႆႇဝႃႈ ယင်းၸႅတ်ႈ ယင်းၸႅတ်ႈ ယင်းထၢမ်ၼႂ်းၽူင်းၼႂ်းသင်ၵၼ် ပီႈၼွင်ႉႁဝ်းၼႆႉလူး။ ပေႃးၵႂႃႇမႃးထၢႆႇႁဵတ်းၼႆ ႁိူဝ်ႉ မႃးၶႃႈလႄႈ ႁဝ်းတေမတ်ႉၵူၼ်း 35 ၵေႃႉၼႆႉ မႃးထၢႆႇဝီႇတီႇဢူဝ်ႇၶႃႈလႄႈ မႃးထၢႆႇၶႅပ်းငဝ်းတူင်ႉၶႃႈလႄႈၼႆ သိုၵ်းၶူဝ်းၶဵဝ် ဢၼ်ၶုၼ်သိုၵ်းၶုၼ်ႁၢၼ် ပူႇႁၢၼ် ၼၼ်ႉ တေႁွင်ႉၵူၼ်းမိူင်းႁႂ်ႈၵႂႃႇထၢႆႇ တႃႇတေၵႂႃႇပေႃႉငဝ်းတူင်ႉၼၼ်ႉ ႁႂ်ႈပီႈၼွင်ႉႁဝ်းတႃႉ မႃးၶႃႈလႄႈ ပီႈၼွင်ႉၵူၼ်းမိူင်း ပူႇႁဵင်ပူႇၵၢင်ႉ မႄႈယႃႈမႄႈယိင်းတင်းလၢႆတင်းလၢႆ ၵူၼ်းႁဝ်းတေယၢင်ႈ ႁဝ်းတေမတ်ႉၵေႃႉၼႆႉ ယၢင်ႈၾႆးဢဝ်ၼႆႉ မႃးလႄႈ မႃးလႄႈ ၶိင်ႇ 8 မူင်းၼႆႉၼႃႇ ႁဝ်းတေမတ်ႉၼႆႉ ႁဝ်းတေၸႅတ်ႈမၼ်းႁႂ်ႈယၢင်ႈၾႆးဢဝ်ၼႆႉ တေႁဵတ်းၼၼ်ၼႆ ပီႈၼွင်ႉႁဝ်းၶႃႈ။ မၼ်းၸႂ်ႈလူး ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵူၺ်းၵေႃႈ ဢူဝ်းႁူဝ်း ၵဝ်ၶႃႈဝႃႈ ဢူဝ်း ၵူၼ်းႁဝ်းၶႃႈၼႆႉ ၼႆႉၼႃႇ ပီႈၼွင်ႉႁဝ်းၶႃႈ ၵူၼ်းႁူႉၵၢႆပဵၼ်ၵူၼ်းႁူႉ ပီႈၼွင်ႉၼႃႇ။ ဢၢႆႈၼႆႉ ဢၢႆႈတႆးဢွၼ်ႇ မၼ်းၸႂ်ႈမၼ်းႁူႉ မၼ်းႁူႉၵၢႆပဵၼ်ၵူၼ်းႁူႉ ပီႈၼွင်ႉ။ ၵူၼ်းႁူပၢင်ႇတႃလႅင်း ၵၢႆပဵၼ်ၵူၼ်းႁူၼူၵ်ႇ တႃတၼ်ၵႂႃႇပႅတ်ႈ ပီႈၼွင်ႉႁဝ်းၶႃႈ။ မၼ်းၸၢင်ႈၵႂႃႇတၢင်းလႂ်လူး ပီႈၼွင်ႉႁဝ်းၶႃႈ၊ ယူႇတၢင်းၼႂ်းဢမ်ႇလႆႈလူး။ ယူႇတၢင်းလႂ်လႄႈ ယူႇၼႂ်းပၢင်ႇၼႂ်းလႅင်းလႂ်လႄႈ မၼ်းၵေႃႈယူႇၼႂ်းလပ်းသိင်ႇ။ ပေႃးယူႇၼႂ်းလပ်းသိင်ႇၵေႃႈ မၼ်းၼိုင်ႈလပ်းသိင်ႇၵႂႃႇတိၵ်းတိၵ်းၼၼ်ႉၼႃႇ ပီႈၼွင်ႉႁဝ်း။ ၼိုင်ႈမၼ်းလၢတ်ႈမႃးဝၼ်းလဵဝ် ပီႈၼွင်ႉႁဝ်းၶႃႈ ၸႂ်ႈၼႃႇ ၸႅတ်ႈၽူင်း ၸႅတ်ႈသင်ႇ ပူၼ်ႉၺႃးၼႂ်းၽူင်းဢႃႈ ၶူဝ်းၶဵဝ် ၼႃႈၵၼ်မိူၼ်ၵၼ်ႁိုဝ် ၼိုင်ႈၸႅတ်ႈ ပီႈၼၢင်းၼွင်ႉၵေႃႉၼၼ်ႉ ၵႂႃႇၺႃးမႃးႁူဝ်လၢႆး ၼႂ်းလူတ်ႉမၼ်းၼႆႉ သမ်ႉပေႃးၺႃးၶူမ်ႇၶိုၼ်ၼႃႇ ပီႈၼွင်ႉ ၵႂၢမ်းထႆးမၼ်းၶူမ်ႇၶိုၼ် လူလၢႆၼေႃႈ ၵႂၢမ်းတႆးဝႃႈ လူလၢႆၼေႃႈ ၵၼ်ႉၸၼ်ၼေႃႈ ယဝ်ႉၵေႃႈ ယိုဝ်းတၢႆပႅတ်ႈၼၼ်ႉ ပီႈၼွင်ႉႁဝ်း ဝူၼ်ႉတေလူႉ ပေႃးၵႂႃႇထၢႆႇၶႅပ်းႁၢင်ႈ ဢဝ်ၵႅမ်ႇမရႃႇ ႁဵတ်းၼႆ ႁဵတ်းၼႆၼႆႉ မၼ်းၵွႆယဝ်ႉႁိုဝ် ပီႈၼွင်ႉႁဝ်းၶႃႈ။ ႁႃႉ ပီႈၼွင်ႉႁဝ်း ဝူၼ်ႉၼႆလူး ၼႆႉ ပၢႆးဝူၼ်ႉၼႂ်းတႆးဢွၼ်ႇ ယႃႇပေဝႃႈငႃႈ မႃးႁူဝ်ပိၼ်ႈၶဝ်ၼႆႉ ၼႂ်းမိူင်းထႆးၼႆႉ ႁဝ်းၸမ်ၵႂႃႇထၢႆႇတႄႉ ဢမ်ႇလႆႈ မၢင်မဵဝ်းၼႆႉၼႃႇ။ ဢၼ်ၼႂ်းမိူင်းထႆးၼႆႉ မၼ်းမီးသိတ်ႉ ၵူတ်းမၢႆၶုမ်ႉၶွင်းယူႇ မၢင်မဵဝ်း ၵူတ်းမၢႆၶုမ်ႉၶွင်း။ မိူင်းတႆးႁဝ်းၶႃႈၼႆႉ မၼ်းဢီႈသင်ၶုမ်ႉၶွင်း ပီႈၼွင်ႉၶႃႈ။ ၵူတ်းမၢႆမီး မၼ်းမီးၵူတ်းမူႇ ပေႃးဢမ်ႇလႆႈၸႂ်လႆႈၶေႃး မၼ်းၵေႃႈမႃးၵႂႃႇၶၢင်ႈၵမ်ၶိုၼ်းပႅတ်ႈယဝ်ႉ။ ၼွၼ်းလပ်းၼွၼ်းလီယူႇၼႆႉ ပီႈၼွင်ႉၶႃႈ မၼ်းမႃးၸၼ်ဢဝ်မတ်ႉဢဝ်ၵႂႃႇပႅတ်ႈယဝ်ႉ။ ၵႂၢမ်းလၢတ်ႈသင်ဢႃႈ ပူႇၵဵဝ်ႇၵၢင်ႉမၼ်းထၢမ်သင်ဢႃႈ ပူႇသိုင်ႇပူႇယဵင်ႇပူႇၵၢင်ႉ ထွၼ်ၼၼ်ႉမၼ်းထၢမ် မၼ်းဢဝ်ၵႂႃႇၼႆႉ ပဵၼ်ၸိူင်ႉၼၼ် မၼ်းၵေႃႈယိုဝ်းတၢႆပႅတ်ႈလၢႆလၢႆ။ ပေႃးယိုဝ်းတၢႆဝႃႈ ႁဝ်းယိုဝ်းတၢႆပႅတ်ႈၵူၼ်းသူ သူယႃႇပေႁဵတ်းမိူၼ်ဢၢႆႈၼႆႉၼႃႇ။ ပေႃးႁဵတ်းမိူၼ်ဢၢႆႈၼႆႉ တႅင်ႈဢဝ်ႁူတေတၢႆမိူၼ်ၼႆႉၼႆႉ ႁူတေတၢႆမိူၼ်ဢၢႆႈၵေႃႉၼႆႉဢႃႈ ၼႆႉ ပီႈၼွင်ႉၶႃႈ။ မၼ်းပဵၼ်ၸိူင်ႉၼၼ်လူး ပီႈၼွင်ႉႁဝ်းၶႃႈ။ ႁဝ်းၶႃႈယၢမ်ႈၺႃးမႃးလူး။ မူႇၵူႈပွၵ်ႈၼႆႉ ပူႇၸရေးၼၼ်ႉ တေယိုဝ်းတၢႆပႅတ်ႈႁေ ၵမ်းၶႄႇၵေႃႉၼိုင်ႈ ၸိုဝ်ႈသင်ၼႃႇ ဢဝ်ၵႂႃႇငၢပ်ႈၵၢင်ၶိုၼ်းမႃး ၵေႃႈၶဝ်ႈဝၵ်ႈ မွၵ်ႈမၢၼ်ႇ 9 မူင်းၼႆႉၵႂႃႇ ၵႂႃႇယဝ်ႉၵေႃႈ ယိုဝ်းတၢႆၼွၵ်ႈဝၢၼ်ႈၼႆႉ ဢဝ်မႆႉဢဝ်ၼႆႉ သဵပ်ႇသူပ်းမၼ်းဝႆႉ ဢဝ်မႆႉၼႆႉၼႃႇ မႆႉပွတ်းၼႆႉ သဵပ်ႇသူပ်းဝႆႉၼႆႉ ပီႈၼွင်ႉၶႃႈ။ ႁဵတ်းလိၵ်ႈဢွၵ်ႇမႃး ပေႃးၼႂ်းဝၢၼ်ႈသူၼႆႉ ပေႃးသူသူပ်းၼမ်တႃ သူပ်းၼမ်တႃၼမ် ပေႃးၼႆလႄႈ သူတေမိူၼ်ဢၢႆႈၶႄႇၵေႃႉၼႆႉဝႆႉၼႃႇ ႁဵတ်းၼႆၼႃႇ ပီႈၼွင်ႉႁဝ်းၶႃႈ။ ၽႂ်တေႁတ်း ၼႆႉပိူၼ်ႈဝႃႈတဵၵ်းတဵင်ၼႃႇ ပီႈၼွင်ႉႁဝ်းၶႃႈ။ ၼႆႉပိူၼ်ႈဝႃႈတဵၵ်းတဵင် ၵေႃႈၶႃႈပွင်ႇထိုင်ဢၢႆႈတႆးၸၢႆးဢွၼ်ႇ ပွင်ႇထိုင်မႂ်း မႂ်းၼႆႉ မႂ်းလၵ်းလႅမ်ယူႇ တႄႇမႂ်းသမ်ႉမႃး ၵႅင်ႈပဵၼ်ၵူၼ်းငိူဝ်ႈဢၢႆႈဢိူဝ်ႈ။ ၵူၼ်းမိူင်းတေၵႂႃႇထၢႆႇႁုပ်ႈ သိုၵ်းၶူဝ်းၶဵဝ် မတ်ႉၸႅတ်ႈ ပေႃႉထုပ်ႉၵူၼ်းမိူင်း မၼ်းမီးတီႈလႂ်ဢႃႈ ပီႈၼွင်ႉဢႃႈ။ ႁႃႉ ပီႈၼွင်ႉႁဝ်း တွင်ႈပဵၼ်ၵႂၢမ်းပဵၼ်တႄႉ တွင်ႈလွင်ႈပဵၼ်တႄႉ မၼ်းတွင်ႈပဵၼ်လႆႈ မၼ်းဢမ်ႇပဵၼ်လႆႈၶႃႈ။ ယႃႇပေဝၢင်းမၢၼ်ႈၼႄႇ မၢၼ်ႈပေႃႉထုပ်ႉတႆးႁဝ်းၶႃႈၼႆႉၵေႃႈ ထၢႆႇ ၶၼ ၶၼ လႄႈ ၶၼ ၶၼ ဢၢႆႈ ထၢႆႇၽူႈယႂ်ႇမႄႈ ထၢႆႇၽူႈယႂ်ႇၼႆႉ ၶၼ ၶၼ ၼႆႉ ယႃႇၽုင်ႇပေႃႉ ယႃႇၽုင်ႇပေႃႉ ၶႃႈထၢႆႇႁုပ်ႈဢိတ်းၼႆႉ ၵႃႈမၢၼ်ႈ ငႃႇလူဝ်ႇမႃးတႃႉ ငႃႇလူဝ်ႇမႃးတႃႉပၢပ်ႈ ငႃႇလူဝ်ႇမႃးတႃႉပၢပ်ႈ ဢၼ်ၼႆႉ ပီႈၼွင်ႉႁဝ်းၶႃႈ ၼႆႉၼႃႇ ၵူၼ်းႁဝ်းၶႃႈၼႆႉ ပေႃးလႅတ်းၼႆႉ လႅတ်းသႅဝ်းၵိုၼ်းၵႂႃႇပႅတ်ႈၼၼ်ႉ ပိူၼ်ႈႁွင်ႉ ၼိုင်ႈလၢတ်ႈၵေႃႈမႆႈ မၼ်းလၢတ်ႈၸိူင်ႉၼႆ ၽႂ်ဢမ်ႇၶႂ်ႈယုမ်ႇ ပီႈၼွင်ႉၼႃႇ။ မၼ်းပဵၼ်ၵႂၢမ်းလႆႈ ပီႈၼွင်ႉၶႃႈၼႃႇ။ ယႃႇပေဝႃႈ ၵႂႃႇထၢႆႇႁုပ်ႈ ၵႂႃႇထၢႆႇႁၢင်ႈၸိူင်ႉၼၼ်ၼႃႇ မၼ်းလႆႈ ပီႈၼွင်ႉၶႃႈၼႃႇ။ ထၢႆႇငဝ်းတူင်ႉၸိူင်ႉၼၼ် ပီႈၼွင်ႉၶႃႈၼႃႇ။ သိုၵ်းၶူဝ်းၶဵဝ် ပီႈၼွင်ႉႁဝ်း ဝၼ်းလီလီလႃႈ။ တူၺ်းဢဝ် မိူဝ်ႈပၢၼ်ၵူႈပွၵ်ႈဢႃႈ RCSS ယူႇတၢင်းပွတ်းႁွင်ႇၼုၼ်ႉၼႃႇ တေႁဵတ်းသင်ၵေႃႈ ၵူၼ်းမိူင်းသၢၼ်ၶတ်း သင်ႇၶႃႇသၢၼ်ၶတ်း ပႃႇတီႇၵၢၼ်မိူင်းသၢၼ်ၶတ်း။ မိူဝ်ႈလဵဝ်ပဵၼ်ႁိုဝ် ၶူဝ်းၶဵဝ်ပႃးဝႃႉမႃး ဢဝ်မႆႉတတ်းမႆႉ တွင်ႈၽႂ်သၢၼ်ၶတ်း ၽႂ်ဢမ်ႇႁတ်းသၢၼ်ၶတ်းၸိူင်ႉၼႆ ၽႂ်ႁတ်းသၢၼ်ၶတ်း သၢၼ်ၶတ်းလႄႈ ပေႃးၼၼ် မႆႉႁဝ်းၼႆႉမူတ်းယဝ်ႉ။ ႁူဝ်ႁဵၼ်းႁူဝ်ငိုၼ်းႁဝ်း ပွတ်းႁွင်ႇၼႆႉမူတ်းယဝ်ႉ။ ႁဝ်းဝႆႉပၼ်ၼေႃႇတႅၼ်းၶိူဝ်းႁဝ်းလႄႈလႄႈ ႁဝ်းဝႆႉပၼ်ပူၵ်းပွင်မိူင်းႁဝ်းဢေႃႈ။ မၼ်းၵေႃႈ ႁဝ်းဝႆႉၶၢႆသိုဝ်ႉမၢၵ်ႇၵွင်ႈ ႁႂ်ႈမႃးယိုဝ်းမၢၼ်ႈဢေႃႈ။ ၽိူဝ်ႇႁဝ်းပၼ်ဝႃႉၵၼ်လၢႆလၢႆ ဝႃႉၵႂႃႇၶၢႆသိုဝ်ႉမၢၵ်ႇၵွင်ႈမႃးၵေႃႈ မႃးယိုဝ်း RCSS ၼၼ်ႉၵေႃႈ လူးပီႈၼွင်ႉၶႃႈ။ ၸိူင်ႉၼႆ ပီႈၼွင်ႉၵူၼ်းမိူင်းတႆးၶဝ်ၶႃႈ ၼႆႉၼႃႇ ပီႈၼွင်ႉၶဝ်ၶႃႈ ႁဝ်းၵေႃႈလၢတ်ႈၼႄလွင်ႈဢၼ်ပိူင်ပဵၼ်တႄႉမၼ်း ပီႈၼွင်ႉၶႃႈၼႃႇ။ ႁဝ်းလူဝ်ႇလၢတ်ႈလူဝ်ႇလွင်ႈပိူင်ပဵၼ်တႄႉတႆးႁဝ်းၶႃႈၼႆႉ ႁဝ်းၶႃႈၺႃးလွၵ်ႇၺႃးလႅၼ်ၺႃးပႅတ်ႉၺႃးၵဝ်းမႃးၼႆႉ ၼမ်ၼႃႇယဝ်ႉ။ ဝႃႈသင်ပဵၼ်မႄႈႁၢင်ႉၵေႃႈ ႁဝ်းၺႃးပိူၼ်ႈၵဝ်း ႁဝ်းၶႃႈၼႆႉ ဢမ်ႇႁူႉၵဝ်းၵၼ် ပေႃးတေႁိုဝ်ၵႃႈႁိုဝ်ၼေႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉႁဝ်းၵေႃႈ ၵဝ်ၶႃႈမီးၶၢဝ်းယၢမ်းမၼ်းၵေႃႈၼႆႉ ၵဝ်ၶႃႈတေၵိုတ်းလိုဝ်ႈၵိုတ်းသဝ်း လွင်ႈၽွမ်ႉႁူမ်ႈၼၼ်ႉ ပွတ်းႁွင်ႇၼၼ်ႉ ႁဝ်းၶႃႈၸူမ်းၸွမ်း လွင်ႈၼႃႇမီႇၸိုဝ်ႈသဵင်တႄႉ လွင်ႈလၢႆးလၢႆးသၢင်ႈၶဝ်တႄႉ ၶဝ်ၽွမ်ႉႁူမ်ႈယဝ်ႉ ၶဝ်ၽွမ်ႉႁူမ်ႈလွင်ႈသင် ၶဝ်ႁဵတ်းသင်လၢႆလၢႆပၼ်တႆးႁဝ်း ၶဝ်ၽွမ်ႉႁူမ်ႈၵၼ်ယဝ်ႉ ၶဝ်ယိုဝ်းမၢၼ်ႈမိူဝ်ႈလႂ် ႁဝ်းဢမ်ႇလႆႈယိုဝ်းလူး ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈ ပီႈၼွင်ႉႁဝ်းတေပွင်ႇၸႂ်ၼႃႇ။ ၵၢၼ်ႁႅင်း RCSS ၼၼ်ႉ ပိူၼ်ႈၼၼ်ႉမႃးၽွမ်ႉႁူမ်ႈမၼ်းၼႃႇ ၶွင်မၼ်းမႅၼ်ႈၵၼ်လူး တေယိုဝ်းမႃး ပီႈၼွင်ႉႁဝ်းၶႃႈ။ RCSS ၼၼ်ႉဝႃႈ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ ၼႂ်းၸိူဝ်ႉၸၢတ်ႈၸိုင်ႈတႆးၼႆႉ မၼ်းမီးလူး။ ပေႃးပဵၼ်ၽွမ်ႉလွင်ႈၽွမ်ႉၼႂ်းၸိူဝ်ႉၸၢတ်ႈၸိုင်ႈတႆးၼႆႉ ႁဝ်းတေလႆႈမီးမူႇလဵဝ်ပိူင်လဵဝ် သိုၵ်းၸုမ်းလဵဝ်ၵၼ် ၵူႈၸၢဝ်းၶိူဝ်းမႃးႁူမ်ႈၵၼ်ႁႂ်ႈပွင်ႁႂ်ႈသၢင်ႈ ၶိုင်ပွင်သၢင်ႈၵႂႃႇ ၵၢၼ်မိူင်းၵၢၼ်သိုၵ်း ၼႂ်းမိူင်းတႆးႁဝ်း ၸိူဝ်ႉၶိူဝ်းတႆးႁဝ်း ၸိုင်ႈၸၢဝ်းၶိူဝ်းတႆးႁဝ်း။ ဢၼ်ဝႃႈတႆးၼႆႉ မၼ်းၸႂ်ႈဝႃႈမီးတႆး ဢၼ်ၵဝ်ၶႃႈလၢတ်ႈၵႂၢမ်းတႆး ဢီႇၵေႃႇလီႇ သေႃးမူး သိူဝ်းမႅဝ်ႉ တင်းမူတ်းတင်းသဵင်ႈ 25 ၸၢဝ်းၶိူဝ်း ႁိုဝ် 30 ၸၢဝ်းၶိူဝ်း ဢၼ်ယူႇၼႂ်း သျၢၼ်းသတဵတ်ႉ ဢၼ်ႁဵတ်းႁိူၼ်းပၵ်းသဝ်မၼ်းယူႇၼႂ်းၽႅၼ်ႇလိၼ် သျၢၼ်းသတဵတ်ႉၼႆႉ မၼ်းပဵၼ်ၸိုင်ႈတႆး မၼ်းပဵၼ်ၸၢဝ်းၶိူဝ်းတႆးႁဝ်းၶႃႈတင်းသဵင်ႈ ပီႈၼွင်ႉႁဝ်းၶႃႈၼႃႈ။ ႁဝ်းၶႃႈတေၼီႇဝႃႈ ၽႃႈၽွမ်ႉၵၼ်ၼႆႉ ႁဵတ်းၵႂႃႇၼႆႉ ပိူၼ်ႈဝႃႈၸိူင်ႉၼၼ်ၼေႃႈ ပီႈၼွင်ႉ။ မၼ်းဢမ်ႇၸႂ်ႈဝႃႈ ပဵၼ်ပွတ်းႁွင်ႇၶဝ်လူး ပွတ်းႁွင်ႇၶဝ်လႄႈ ႁဝ်းလူဝ်ႇလႆႈမိူင်းဝႃႉ ႁဝ်းလူဝ်ႇလႆႈမိူင်းပလွင် ႁဝ်းလူဝ်ႇလႆႈမိူင်းတဢၢင်း ႁဝ်းလူဝ်ႇလႆႈမိူင်းၵူဝ်းၵၢင်ႉ ႁဝ်းလူဝ်ႇလႆႈမိူင်းဝႃႉ မိူင်းလႃး ႁဝ်းလူဝ်ႇလႆႈမိူင်းဝၢၼ်ႈႁႆး မၼ်းဢမ်ႇၸႂ်ႈလူး ပီႈၼွင်ႉႁဝ်း။ ပဵၼ်ၼၼ် တႅၵ်ႇယႅၵ်ႈမူတ်းယဝ်ႉ တႅၵ်ႇယႅၵ်ႈမူတ်းယဝ်ႉ မၢၼ်ႈၼႆႉ ၶႅၼ်းၸူမ်း ၵႆႉမႃးၶႂၢႆးလီလီၵေႃႈ မၢၼ်ႈၵေႃႈၸူမ်းလီလီ ၶႂၢႆးလီ မၢၼ်ႈၵေႃႈၸူမ်းလီ ၶႂၢႆးလီ မၢၼ်ႈၵေႃႈၸူမ်းလီလီ ဢုပ်ႉပိူင်ႇၵႂႃႇ ပၢၵ်ႇပီ ႁဵင်ပီ မိုၼ်ႇပီ သႅၼ်ပီ ဢုပ်ႉပိူင်ႇၸိူဝ်ႉၶိူဝ်းတႆးႁဝ်း ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈ ႁႂ်ႈပီႈၼွင်ႉၵူၼ်းမိူင်းတႆးၵေႃႈ ပွင်ႇၸႂ်သေၵမ်းၼႃႈ။ ဢၼ်ၼႆႉၵေႃႈ ၶႃႈမႃးတိုၵ်းသူၼ်းပီႈၼွင်ႉႁဝ်း ထတ်းသၢင်တူၺ်းၸွမ်းၼင်ႇၵႂၢမ်းၶဝ်ၶႃႈလၢတ်ႈၼႆႉ ယဝ်ႉၵေႃႈ ၶႃႈၵေႃႈယွတ်ႈပႆၵႂၢမ်း ဢၼ်ၼႆႉ ၸႂ်ႈဢွၼ်ႇဝႃႈ တၢင်ႇၶိုၼ်းမႃးလႄႈ ပၢင်ႁၢင်ႈ ဢၼ်ပိူၼ်ႈမတ်ႉ 13 ၵေႃႉ ယွပ်ႇ 13 ၵေႃႉ ဢၼ်ဝႃႈမႃးပိၵ်ႉႁူဝ်ဝၢၼ်ႈၵႂႃႇႁၢင်ဝၢၼ်ႈ ႁႅင်းၸႂ် ပီႈၼွင်ႉႁဝ်းၶႃႈ။ ပိၵ်ႉႁူဝ်ဝၢၼ်ႈၵႂႃႇႁၢင်ဝၢၼ်ႈၵေႃႈမီးလူး ပီႈၼွင်ႉႁဝ်းၶႃႈၼႃႈ။ ပိၵ်ႉႁူဝ်ဝၢၼ်ႈၵႂႃႇႁၢင်ဝၢၼ်ႈၵေႃႈမီးလူး သိုၵ်းမၼ်းယွတ်ႈလႆႈလူး ပီႈၼွင်ႉႁဝ်းၶႃႈ။ ဢၼ်ၼႆႉႁဝ်းၶႃႈယၢမ်ႈထူပ်းမႃးလူး ပီႈၼွင်ႉႁဝ်းၶႃႈ။ ၶိင်ႇၶၢဝ်းယၢမ်းၼႆႉ ၽႂ်တေဢမ်ႇလႆႈၶဝ်ႈဢွၵ်ႇၼႂ်းဝၢၼ်ႈၼႂ်းၼႃးၼႆႉၵေႃႈမီးလူး ပီႈၼွင်ႉႁဝ်းၶႃႈ။ ႁႅင်းမီးလူး 6 မူင်းတေႃႇထိုင် 6 မူင်းၵၢင်ၼႂ် ၽႂ်တေဢမ်ႇလႆႈဢွၵ်ႇၼႆယဝ်ႉလူး ပီႈၼွင်ႉ တေယူႇၼႂ်းဝၢၼ်ႈ ပေႃးႁၼ်ၸွမ်းတႃႈၸွမ်းတၢင်း ၸွမ်းႁႆႈၸွမ်းသူၼ် ၸွမ်းၼိုင်ႈ ၶိုဝ်းယိုဝ်းပႅတ်ႈၼႆၼႃႇ ပီႈၼွင်ႉ ပိူၼ်ႈမၼ်းတေမီးလူး မဵဝ်းၼၼ်ႉ ပိူၼ်ႈႁွင်ႉ ၵူတ်ႇဢႃႇယၵၢၼ်သိုၵ်းၼႆ တၢင်းထႆးပိူၼ်ႈႁွင်ႉမဵဝ်းၼၼ်ႉၼႃႇ ၶဝ်ႁွင်ႉ ၵူတ်ႇဢႃႇယၵၢၼ်သိုၵ်းၼႃႇ။ ပေႃးမိူင်းတႆးႁဝ်းမႃး မိူင်းတႆးႁဝ်းမႃး သိုၵ်းသိမ်းဢႃႇၼႃႇ ယူႇပႃႈတႂ်ႈဢႃႇၼႃႇၸိုင်ႈမိူင်းမၢၼ်ႈၼၼ်ႉၼႃႇ ပီႈၼွင်ႉၶႃႈ။ မႂ်ႇသုင်ၶႃႈၼေႃႈ။ ၵႃႈၼႆႉ ယွၼ်းၶိုၼ်းလိုၵ်ႉ မၼ်းၵႃႈၼႆႉၼႃႇ ပီႈၼွင်ႉၶႃႈၼႃႇ။ မႂ်ႇသုင်ၶႃႈ မႂ်ႇသုင်။